ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၺ်ႇၺႃႇၵေႃးပၼ်ႇတေႃး ဢရိယၽႄႇၸၵ်ႉၶုၸဝ်ႈၸဝ်ႈၵွၼ်ႇ။ ဢရိယၸၵ်ႉၶုၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ႈၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လပ်းႁူၼိူဝ်ႉ ပတူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ လႆႈသဵင်ႈဢၼ်ၼႆႉ တီႈဢၼ်မၼ်း ၽုတ်းပေႃႇၵိူတ်ႇၶိုၼ်ႈပဵၼ်ၼၼ်ႉၼႆ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလု ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်း၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ။ ဢၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈၼႆႉ ဢဝ်တင်ႈတႄႇသီႇဢူဝ်ႇတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇဢေႇၼႆ တီႈဢၼ်ဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇ ၽွင်းငမ်းၸီႉသင်လႆႈၼႆႉ တင်ႈတႄႇႁဝ်းၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် တွင်းဝႃႈ ၵိူတ်ႇမႃးယဝ်ႉၵေႃႈထဝ်ႈ ထဝ်ႈမႃးယဝ်ႉၵေႃႈပဵၼ် ပဵၼ်မႃးယဝ်ႉၵေႃႈတၢႆ။ မၼ်းၵိုတ်း ဢမ်ႇၸၢင်ႈၵႂႃႇႁႄႉႁပ်ႉတပ်ႉလႆႈ။ လွင်ႈတၢင်းတီႈမၼ်းၵိူင်းမႃးယူႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်းၼႆႉ ၵွပ်ႈၼၼ်ၼႃႇ ပေႃးႁဝ်းဝူၼ်ႉၶိုၼ်းတၢင်းလင်ၼႆႉ မၼ်းပူၼ်ႉမႃးယူႇတိၵ်းတိၵ်း ထဝ်ႈမႃးၵၼ်ယူႇၵူႈဝၼ်းဝၼ်း ပူၼ်ႉဝၼ်းပူၼ်ႉလိူၼ်မႃးၵေႃႈ ဢၼ်ၼၼ်ႉမၼ်းပဵၼ်ႁႅင်း တႃႇတေႁဵတ်းႁႂ်ႈႁဝ်းၵိူတ်ႇသင်ႇဝေႇၵ တႃႇတေႁဵတ်းႁႂ်ႈႁဝ်းမီးလွင်ႈတၢင်းဢိမ်ႇဝိူဝ်ႇၸၢၼ်ႈ လွင်ႈတၢင်းဢၼ်လႆႈမႃး ၵိူတ်ႇထဝ်ႈပဵၼ်တၢႆၼႆႉ ၵွပ်ႈပိူဝ်ႈဝႃႈ တီႈၵႃႇလပူၼ်ႉမႃးၼၼ်ႉၼႆၵေႃႈ ႁဝ်းလႆႈတၢႆ ယဝ်ႉၵေႃႈမႃးၵိူတ်ႇယူႇထိုင်မိူဝ်ႈလဵဝ်ၼႆႉ ဢၼႃႇၵၢတ်ႈတၢင်းၼႃႈၼၼ်ႉၼႆၵေႃႈ လိူဝ်သေတၢင်းတၢႆၵူၺ်း ၵေႃႈသမ်ႉတေလႆႈၵိူတ်ႇထႅင်ႈ။ ၵွပ်ႈပိူဝ်ႈၼၼ်ၼႃႇ ၵၢၼ်ဢၼ်ႁဝ်းလႆႈၵိူတ်ႇၵိူတ်ႇတၢႆတၢႆဢွၵ်ႇတိၵ်းတိၵ်းၼႆႉ မၼ်းပဵၼ်တုၵ်ႉၶ။ ဢၼ်ဝႃႈၵိူတ်ႇၵိူတ်ႇတၢႆတၢႆၼႆႉ ပဵၼ်ဢၼိၸ်ႉၸ မၼ်ႈၵိုမ်း။ ယွၼ်ႉပိူဝ်ႈဝႃႈ မၼ်ႈၵိုမ်းလႄႈ မၼ်းၸင်ႇလႆႈပဵၼ်တုၵ်ႉၶ။ ယွၼ်ႉဝႃႈ ႁဝ်းဢမ်ႇဢုပ်ႉပိူင်ႇၽွင်းငမ်း ၶၼ်ႇထႃႇသီႇဢူဝ်ႇ တေႃႇပၢႆတိၼ်ႁဝ်းလႆႈလႄႈ ၸင်ႇလႆႈႁွင်ႉဝႃႈ မၼ်းပဵၼ်ဢၼတ်ႉတ။ မၼ်းဢမ်ႇၸႂ်ႈၶွင်ႁဝ်း ပဵၼ်ၶွင်ႁဝ်းတႄႉ။ ႁဝ်းႁိမ်မႃးၸူဝ်ႈၵႅပ်ႉၸူဝ်ႈၶၢဝ်း ၵေႃႈၼၼ်ၼႃႇ ႁဝ်းလႆႈဢလၢင်းမႃးယဝ်ႉၼႆၵေႃႈ ၼင်ႇႁိုဝ်လႄႈ မၼ်းတေဢမ်ႇသုမ်းဢလၢင်း၊ ၼင်ႇႁိုဝ်လႄႈ ပေႃးတေပဵၼ်ၼမ်ႉမျၢတ်ႈ ၼႆၵေႃႈ ႁဝ်းၵေႃႈသမ်ႉလူဝ်ႇ မီးလွင်ႈတၢင်းၶတ်းၸႂ်၊ မီးလွင်ႈတၢင်းႁတ်းႁၢၼ်၊ မီးဢထိထၢၼ်ႇ ၵွပ်ႈပိူဝ်ႈလိူဝ်သေသဵၼ်ႈတၢင်း ၵၢၼ်ဝိပသ်သၼႃႇၼႆႉ တႃႇတေဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶလႆႈတႄႉၼႆႉ မၼ်းဢမ်ႇမီး လိူဝ်သေၵၢၼ်ဝိပသ်သၼႃႇၼႆႉ။ ဢၼ်ၼႆႉၸင်ႇဢွၼ်ႁဝ်း ပူၼ်ႉလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ။ ပွင်ႇဝႃႈ မၼ်းတေဢွၼ်ႁဝ်းပူၼ်ႉတၢင်းတုၵ်ႉၶလႆႈတႄႉ။ ၵွပ်ႈပိူဝ်ႈၼၼ် ပေႃးႁဝ်းၶႂ်ႈပူၼ်ႉလွင်ႈတၢင်းတုၵ်ႉၶလႆႈတႄႉၼႆၸိုင် ႁဝ်းလူဝ်ႇၽိုၵ်း တႃႇတေႁဵၼ်းႁူႉယူႇၸွမ်းမၼ်း။ မၼ်းမႃးလွၵ်းလႂ်လၢႆးလႂ်ၼႆၵေႃႈ မၼ်းမႃးယႃႉတၢင်းၼွၵ်ႈၼႆၵေႃႈ ႁႂ်ႈႁဝ်းတုၼ်ႉၽႃႈဝၢင်းလႆႈတၢင်းၼွၵ်ႈ ယုမ်ႇယမ်ဝႃႈ ပေႃးမီးလွင်ႈတၢင်းၼွၵ်ႈယႃႉၵဝ်းႁဝ်းၼႆၸိုင် ႁဝ်းၵေႃႈတေဢမ်ႇမႃးႁွတ်ႈတီႈၼႆႈၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ဢမ်ႇၼမ်ၵေႃႈၵႄႇၼႆႉ ယုမ်ႇယမ်ဝႃႈ ႁဝ်းၵေႃႈၽႃႈဝၢင်းလႆႈၽွင်ႈယူႇ၊ ထိုင်ဝႃႈမၼ်းဢမ်ႇလႆႈသဵင်ႈသဵင်ႈၵေႃႈ တီႈဢၼ်ႁဝ်းတိတ်း ႁဝ်းမိုတ်ႈ ႁဝ်းၵႂ်း၊ တီႈဢၼ်ႁဝ်းယူႇ ႁဝ်းသဝ်း၊ တီႈဢၼ်ႁဝ်းယၢမ်ႈယူႇ ယၢမ်ႈသဝ်း ယၢမ်ႈၵိၼ် ယၢမ်ႈဢုပ်ႇ ယၢမ်ႈလၢတ်ႈ ၶွင်ဝႃႈမၼ်းတိုၼ်းတိတ်းၸပ်းၵပ်းဝႆႉႁဝ်းယူႇသေၼႃႇ။ ဢၼ်ၼၼ်ႉၵေႃႈ ပဵၼ်လွၵ်းလၢႆးပိူင်ၼိုင်ႈ တီႈႁဝ်းယွမ်းၽၢတ်ႇၽႃႈ လွင်ႈတၢင်းယူႇသဝ်း တီႈဢၼ်ႁဝ်းမိုတ်ႈႁဝ်းၵူၺ်း။ တီႈဢၼ်ႁဝ်းမိုတ်ႈႁဝ်းၵူၺ်းၼၼ်ႉ ႁဝ်းၶႂ်ႈယူႇၸိူင်ႉႁိုဝ် ၵိၼ်ၸိူင်ႉႁိုဝ် ၵႂႃႇၸိူင်ႉႁိုဝ် ၶႂ်ႈႁဵတ်းၸိူင်ႉႁိုဝ်ၼႆၵေႃႈ တေဢမ်ႇမီးၽႂ်မႃးဝႃႈႁင်းႁဝ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ယူႇၵႂႃႇၸိူင်ႉၼၼ်ၵေႃႈ ပေႃးမႃးဝူၼ်ႉတူၺ်းၼႂ်းၸႂ်လိုၵ်ႉလိုၵ်ႉၼႆ တေလႆႈဝႃႈပဵၼ်သုၶတႄႉႁႃႉ၊ တေလႆႈပဵၼ်တီႈလွင်ႈတၢင်းၵတ်းယဵၼ်တႄႉႁႃႉ ၼႆၵေႃႈ သမ်ႉဢမ်ႇၸႂ်ႈ။ ႁဵတ်းၵေႃႈလႆႈယူႇ၊ ဢမ်ႇႁဵတ်းၵေႃႈလႆႈယူႇ။ ၼၼ်ႉၵေႃႈပဵၼ်ပိူင်ၼိုင်ႈ တီႈႁဵတ်းႁႂ်ႈမီးလွင်ႈတၢင်းသင်ႇဝေႇၵတြႃး၊ လွင်ႈတၢင်းဢၼ်ႁဝ်း ယူႇႁေႃယူႇႁိူၼ်း ယူႇတီႈယူႇတၼ်းသဝ်းၶွင်ႁဝ်းၼၼ်ႉ ႁဝ်းၵေႃႈယူႇမႃးႁိုင်ယဝ်ႉဢႃႈ၊ ႁဝ်းၵေႃႈႁဵတ်းမႃးၵူႈၸိူဝ်ႉၵူႈလွင်ႈယဝ်ႉဢႃႈ။ ဢမ်ႇမီးလုၵ်ႈၵေႃႈယၢမ်ႈမီးမႃး၊ ဢမ်ႇမီးလၢၼ်ၵေႃႈယၢမ်ႈမီးမႃး၊ ဢမ်ႇမီးႁေႃမီးႁိူၼ်းၵေႃႈယၢမ်ႈမီးမႃးဝႃႈ၊ ဢမ်ႇမီးလူတ်ႉမီးၵႃးၵေႃႈမီးမႃးဝႃႈ၊ ဢမ်ႇမီးဢုတ်ႉၸႃႇၶူဝ်းၶွင်ငိုၼ်းၶမ်းၼႆၵေႃႈမီးမႃး၊ ဢၼ်ယၢမ်ႈမီးၵေႃႈမၼ်းဢမ်ႇမီး။ ပေႃးမႃးဝူၼ်ႉထတ်းတူၺ်းၼႆၵေႃႈ လႆႈဝႃႈမၼ်းတူဝ်းတွၼ်းမႃးလိူဝ်ၵဝ်ႇ ၵူၺ်းၵႃႈ ယိင်ႈႁဝ်းမီးဢုတ်ႉၸႃႇၶူဝ်းၶွင်ငိုၼ်းၶမ်းၼမ်၊ ယိင်ႈႁဝ်းမီးလုၵ်ႈလၢၼ်ၼမ်ၼႆ ႁဝ်းမၼ်းလႆႈယူႇၸမ်။ တၢင်ႇၵေႃႉၵေႃႈတၢင်ႇယူႇ၊ တၢင်ႇၵေႃႉၵေႃႈတၢင်ႇလီ တႄႇၼႃႈႁေႃတေႃႇႁိူၼ်း ႁင်းၽႂ်ႁင်းမၼ်းၵႂႃႇ၊ တႄႇတူဝ်ႁင်းၽႂ်ႁင်းမၼ်းၵႂႃႇ၊ ယူႇႁင်းၽႂ်ႁင်းမၼ်းၵႂႃႇ။ ပေႃးတေမႃးဝူၼ်ႉတူၺ်းၼႂ်းၸႂ်ႁဝ်းလိုၵ်ႉလိုၵ်ႉၼၼ်ႉ ႁဝ်းသမ်ႉၵိူတ်ႇမႃးၼႆႉၵွပ်ႈပိူဝ်ႈသင်။ ၵိူတ်ႇမႃးၵေႃႈတေထဝ်ႈလၢႆ ယဝ်ႉၵေႃႈတေပဵၼ်ႁႂ်ႈတၢႆႁႃႉ။ တေဢမ်ႇမီးပဝ်ႉမၢႆ တေဢမ်ႇမီးတၢင်းယိူင်းဢၢၼ်းၶွင် ႁဝ်းလႆႈမႃးၽဝၸၢတ်ႈၵူၼ်းၼႆႉယဝ်ႉႁႃႉၼႆ။ မၢင်ၽဝ်ႇမၢင်ပွၵ်ႈၵေႃႈ ၶႂ်ႈဝူၼ်ႉယၢဝ်းၵေႃႈ တေဝူၼ်ႉယၢဝ်းၼင်ႇၵဝ်ႇ။ ၵွပ်ႈပိူဝ်ႈမီးလွင်ႈတၢင်းဝူၼ်ႉယၢဝ်း မိူၼ်ၼၼ်လႄႈ ႁဝ်းၸင်ႇတေလႆႈယွမ်းၽၢတ်ႇ တီႈယူႇတၼ်းသဝ်း မႃးယူႇတီႈဢၼ်ယၢပ်ႇၽိုတ်ႇ မႃးယူႇတီႈဢၼ်ၵတ်းယဵၼ်သီႇ မႃးယူႇတီႈ ဢမ်ႇထၢင်ႇႁၢင်ႈလႆႈယူႇ ဢမ်ႇထၢင်ႇႁၢင်ႈလႆႈၵိၼ် ဢမ်ႇထၢင်ႇႁၢင်ႈလႆႈလၢတ်ႈ ဢမ်ႇထၢင်ႇႁၢင်ႈလႆႈၵႂႃႇလႆႈပႆ။ ၵႃႈၼႆႉ ပေႃးမႃးဝူၼ်ႉတူၺ်းထတ်းၸႂ်ႁဝ်းလိုၵ်ႉလိုၵ်ႉၼႆၸိုင် ယူႇမိူၼ်ၼင်ႇမဵဝ်းၼႆႉၵေႃႈ လႆႈဝႃႈၵတ်းယဵၼ်ယူႇၼႆ။ ႁဝ်းဢမ်ႇမီးၵေႃႉမီးၵူႈ ဢမ်ႇမီးပီႈမီးၼွင်ႉ ထိုင်ဝႃႈႁဝ်းဢမ်ႇမီးႁေႃမီးႁိူၼ်းၼႆၵေႃႈ ပေႃးမႃးဝူၼ်ႉထတ်းသၢင်တူၺ်းၼႆ ဢၼ်ႁဝ်းမီးႁေႃမီးႁိူၼ်း မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်းၼၼ်ႉၼႆ ပျေႃႇတႄႉပျေႃႇတူဝ်ယူႇ။ ၵူၺ်းၵႃႈ ပေႃးၼႂ်းၸႂ်လိုၵ်ႉလိုၵ်ႉဝႃႈၼႆ ပိူၼ်ႈႁွင်ႉပျေႃႇတူဝ်တုၵ်ႉၶၸႂ်။ ၵႃႈၼႆႉ ပေႃးမႃးႁဵတ်းၵၢၼ်တြႃးၼႆႉ တုၵ်ႉၶတူဝ် ၵူၺ်းႁၢမ်းပျေႃႇၸႂ်ဢႃႈ။ တုၵ်ႉၶၼႆႉ တုၵ်ႉၶတူဝ် ဢၼ်ႁဝ်းမႃးဢွၼ်ၵၼ်ၼင်ႈတြႃးၼႆႉ မၼ်းၸဵပ်း မၼ်းပူတ်ႇ မၼ်းမိူၺ်ႈ မၼ်းၵႅၼ်ႇမႃး ၵေႃႈ ၵႃႈလႆႈၶၢမ်ႇ ၵႃႈလႆႈယိူၼ်ႉဢဝ် ၵႃႈလႆႈႁူမ်ၸူမ်း ၵႃႈတေလႆႈႁႃ ၼႆႉ ဢၼ်ႁဝ်းမႃးႁႃၵၢၼ်တြႃးၼႆႉ ၵွပ်ႈပိူဝ်ႈ တႄႉဝႃႈ ႁဝ်းၶႂ်ႈႁႃတုၵ်ႉၶ ၶႂ်ႈႁူႉၸၵ်းတုၵ်ႉၶ ၶႂ်ႈႁႃၸဵပ်း ၶႂ်ႈႁၼ်ၸဵပ်း ၶႂ်ႈႁူႉၸၵ်းၸဵပ်း ၶႂ်ႈမေႃႁဵၼ်းႁူႉလႆႈယူႇၸွမ်းမၼ်း။ ၵွပ်ႈပိူဝ်ႈ ႁဝ်းပၢႆႈမၼ်းယူႇသေႇသေႇ ပၢႆႈၸိူင်ႉၵေႃႈ သမ်ႉဢမ်ႇပူၼ်ႉ ဢမ်ႇပူၼ်ႉမၼ်းလႆႈ မိူၼ်ၼင်ႇ ငဝ်းလႄႈလႅၼ်ႈၸွမ်းၵူၼ်ႈႁဝ်းဝႆႉယူႇသေႇသေႇၼႆလႄႈ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ တုၵ်ႉၶတူဝ် ၵူၺ်းၵႃႈသမ်ႉပျေႃႇၸႂ်။ ထိုင်ဝႃႈမၼ်းဢမ်ႇမီးၽႂ် ဢမ်ႇမီးလုၵ်ႈမီးလၢၼ် ဢမ်ႇမီးႁေႃမီးႁိူၼ်း ဢမ်ႇမီးဢုတ်ႉၸႃႇၶူဝ်းၶွင်ငိုၼ်းၶမ်း ဢမ်ႇမီးလွင်ႈတၢင်းၵႃႉတၢင်းၶၢႆၼႆၵေႃႈ ႁဝ်းၵေႃႈယူႇလႆႈယူႇ ၵေႃႈဢမ်ႇတၢႆ။ ၽႂ်ၵေႃႈဢမ်ႇၸၢင်ႈမႃးဝႃႈ မႃးသႄႉမႃးၼႄးႁဝ်းၼင်ႇၵဝ်ႇ၊ ပိူၼ်ႈယင်းႁူမ်ၸူမ်းၸွမ်းႁဝ်းၼင်ႇၵဝ်ႇ။ ၵူၺ်းၵႃႈ ၵၢၼ်တီႈဢၼ်ႁဝ်းယူႇႁေႃတေႃႇႁိူၼ်း ၵၢၼ်ႁဵတ်းၵၢၼ်သၢင်ႈၼၼ်ႉ လႆႈၶေႉၶဵင်ႇၵၼ်ၼႃႇ။ ပိူၼ်ႈၵေႃႈလူဝ်ႇႁႃ ႁဝ်းၵေႃႈလူဝ်ႇႁႃ၊ ပိူၼ်ႈၵေႃႈလူဝ်ႇႁဵတ်း ႁဝ်းၵေႃႈလူဝ်ႇႁဵတ်း၊ ပိူၼ်ႈၵေႃႈၼႅတ်ႈ ႁဝ်းၵေႃႈၼႅတ်ႈ။ ပဵၼ်ၸိူင်ႉၼႆယူႇ တင်းဝၼ်း၊ ပဵၼ်ၸိူင်ႉၼႆယူႇ တင်းဝူင်ႈ၊ ပဵၼ်ၸိူင်ႉၼႆယူႇ တင်းလိူၼ်၊ ပဵၼ်ၸိူင်ႉၼႆယူႇ တင်းပီ။ ထၢင်ႇဝႃႈတေသုတ်း ဢမ်ႇသုတ်း၊ ထၢင်ႇဝႃႈတေယဝ်ႉ ဢမ်ႇယဝ်ႉ။ ၵမ်းလိုၼ်းသုတ်းမႃးၼႆႉၵေႃႈ တေထဝ်ႈတၢႆပႅတ်ႈလၢႆလၢႆ၊ ယင်းၵေႃႈတေဢမ်ႇလႆႈ။ ပေႃးမႃးဝူၼ်ႉတူၺ်း ၼႂ်းသၽႃႇဝ ၽိင်ႈၵူၼ်း ၼႂ်းလေႃးၵၼႆႉၵေႃႈ ဝူၼ်ႉၵႂႃႇဝူၼ်ႉမႃး ဢမ်ႇလီၶႂ်ႈၶူဝ်ၼင်ႇၵဝ်ႇ။ သမ်ႉယွမ်းတႃႇတေပျေႃႇတူဝ် တႃႇတေလဵင်ႉဢႃႇႁႃႇရတၢင်းတူဝ်၊ ၵူၺ်းၵႃႈ သမ်ႉဝူၼ်ႉၶုၵ်းၸႂ်လႆႈ လဵင်ႉဢႃႇႁႃႇရတၢင်းၸႂ်။ ၵွပ်ႈပိူဝ်ႈဝႃႈ ဢႃႇႁႃႇရတၢင်းၸႂ်ၼႆႉ မၼ်းမျၢတ်ႈ လွၼ်ႉတွၼ်းၵႄႈၼႃႇ။ ၵူၺ်းၵႃႈ ပေႃးႁဝ်းမႃးၸၢင်ႈ မႃးတိုဝ်း မႃးၵမ်ၵေႃႈ တေဢမ်ႇႁူႉၼင်ႇၵဝ်ႇၼႃႇ။ ၶွင်ဢႃႇ ပေႃးႁဝ်းမႃးၸၢင်ႈ မႃးတိုဝ်း မႃးၵမ်ၼႆႉ မၼ်းၵေႃႈၵတ်းယဵၼ်၊ မၼ်းဢမ်ႇမီးၽႂ်ၵေႃႈ ႁဝ်းယူႇလႆႈ။ မိူၼ်ၼင်ႇႁဝ်းမႃးၽိုၵ်းယူႇႁင်းၵူၺ်း ထိုင်တီႈႁဝ်းပဵၼ်သင်မႃး ႁဝ်းၸဵပ်း ႁဝ်းပူတ်ႇ ႁဝ်းမူၺ်ႈမႃးၵေႃႈ ႁဝ်းဢမ်ႇၸၢင်ႈႁွင်ႉလုၵ်ႈ ဢမ်ႇၸၢင်ႈႁွင်ႉလၢၼ် ဢမ်ႇၸၢင်ႈႁွင်ႉပေႃႈႁွင်ႉမႄႈ ဢမ်ႇၸၢင်ႈႁွင်ႉပိူၼ်ႈ ဢမ်ႇၸၢင်ႈႁွင်ႉပီႈႁွင်ႉၼွင်ႉႁဝ်းၸွႆႈ။ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ လိူဝ်တူဝ်ၸဝ်ႈၵဝ်ႇဝႆႉ တေလႆႈပိုင်ႈဢိင်တူဝ်ၸဝ်ႈၵဝ်ႇ။ တေလႆႈဝႃႈ မၼ်းၵေႃႈပဵၼ်ၼမ်ႉတွၼ်းၽွၼ်းလီဢၼ်ၼိုင်ႈ တီႈဢၼ်ႁဝ်းလႆႈမႃးၽိုၵ်းၸၢင်ႈတိုဝ်းၵမ်တြႃးၵၼ်ၼႆႉ ဢၼ်ၼႆႉႁဝ်းၵေႃႈသမ်ႉတေဝူၼ်ႉၶုၵ်းၸႂ်လႆႈၼင်ႇၵဝ်ႇ။ ထိုင်ဝႃႈ ထိုင်တီႈဝႃႈႁဝ်းတင်ႈၸႂ်မႃးႁဵတ်းတႄႉတႄႉ ႁဝ်းဢမ်ႇႁဵတ်းတႄႉလႆႈလႄႈသင် တေႃႇတႄႉၶိုၼ်ႈမႃးလႄႈသင်ၵေႃႈ ပွင်ႇဢၼ်ၼၼ်ႉမၼ်းပဵၼ်ၼမ်ႉမျၢတ်ႈႁဝ်း။ ၶႅၼ်းလိူဝ်ႁဝ်းတေယူႇလွၵ်ႇလွၵ်ႇလၢႆလၢႆ ယူႇပူၼ်ႉမိုဝ်ႉပူၼ်ႉဝၼ်းၵႂႃႇ ဢီႈသင်ၵေႃႈဢမ်ႇလႆႈ ဢီႈသင်ၵေႃႈဢမ်ႇလႆႈႁဵတ်းတႄႉတႄႉ တေၽိုၵ်းတႄႉတႄႉၵေႃႈဢမ်ႇၸၢင်ႈၽိုၵ်း တေႁဵတ်းတႄႉတႄႉၵေႃႈဢမ်ႇၸၢင်ႈႁဵတ်း။ လႆႈဝႃႈ ၸွင်ႇတေလႆႈမႃးႁႃ ႁဵၼ်းႁူႉဢဝ်လွင်ႈတၢင်း သဵတ်ႈၸႃႇတြႃး တီႈမၼ်းပဵၼ်ယူႇၼၼ်ႉ ႁဵၼ်းႁူႉ တႃႇတေယူႇၸွမ်းမၼ်းလႆႈ။ ၵူၼ်းႁဝ်းၼႆႉၼႆႉ ပေႃးမေႃႁဵၼ်းႁူႉယူႇၸွမ်းတုၵ်ႉၶလႆႈၼႆၸိုင် ယူႇတီႈလႂ်သဝ်းတီႈလႂ်ၵေႃႈ ထိုင်တီႈမိူဝ်ႈဝၼ်းၼိုင်ႈၸဝ်ႉၸဝ်ႉမႃးၼႆႉ ၽႂ်ဢမ်ႇလွတ်ႈလႆႈလူး။ လွင်ႈတၢင်းၸဵပ်းတၢင်းပဵၼ်တၢင်းၶႆႈ လွင်ႈတၢင်းယေႃးၵႃႇၶဝ်ႈမႃးၼႆႉ ထိုင်တီႈယႃဢမ်ႇလႆႈမႃး ထိုင်တီႈလုၵ်ႈလၢၼ်ႁဝ်းဢမ်ႇတူၺ်းထိုင်လႆႈမႃး ထိုင်တီႈဢမ်ႇၸၢင်ႈပိုင်ႈဢိင်ၽႂ်မႃးၼႆႉ ထိုင်ဝႃႈမီးဢုတ်ႉၸႃႇၶူဝ်းၶွင်ငိုၼ်းၵမ်ႈႁိုဝ်ၵေႃႈ သမ်ႉဢမ်ႇသိုဝ်ႉဢမ်ႇယႃလႆႈမႃးၼႆႉ ၵေႃႈၵမ်းလိုၼ်းသုတ်းမႃးၼၼ်ႉ တီႈပိုင်ႈဢိင်ၼၼ်ႉမီးသင် လိူဝ်သေတြႃး လိူဝ်သေတီႈလႆႈယွမ်းႁပ်ႉသၽႃႇဝတီႈမၼ်းပဵၼ်ယူႇ။ ၸွင်ႇဝႃႈႁဝ်းမႃးႁဵၼ်းႁူႉဢဝ် ႁၼ်ယူႇ ႁူႉယူႇ ယဝ်ႉၵေႃႈတေလႆႈယွမ်းႁပ်ႉ ယဝ်ႉၵေႃႈတေမေႃပွႆႇဝၢင်းလႆႈ။ ဢၼ်ၼႆႉၵေႃႈ မၼ်းပဵၼ်တီႈဢၼ်သုတ်းသုတ်းမႃးၼႆႉၼႃႇ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ယွမ်းႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶၼၼ်ႉ ပဵၼ်ဢၼတ်ႉတ။ တေလႆႈဝႃႈ မၼ်းပဵၼ်ဢၼ်ယွတ်ႈမၼ်းၼၼ်ႉၼႃႇ။ ဢၼ်ၼႆႉၵေႃႈ ပွင်ႇဝႃႈ ယုမ်ႇယမ်ဝႃႈ ၵေႃႉလႂ်ၵေႃႉၼၼ်ႉၼႆႉၵေႃႈ ႁဝ်းမီးလွင်ႈတၢင်းယိူင်းဢၢၼ်း မီးပဝ်ႉမၢႆ ၵိုင်ႇတၢၼ်ႇတီႈႁဝ်းလႆႈမႃးၵိူတ်ႇပဵၼ်ၵူၼ်း မၼ်းၵေႃႈတေဢမ်ႇသုမ်းၸၢတ်ႈၵူၼ်း။ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼႆႉၵေႃႈ ပွင်ႇဝႃႈ ႁဝ်းၸင်ႇလႆႈပဵၼ်ၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈ။ မၼ်းဢမ်ႇၸႂ်ႈပဵၼ်ပုတ်ႉထသႃႇသၼႃႇဢၼ်သိုဝ်ႉဢဝ် ဢၼ်ယွၼ်းဢဝ် ဢၼ်ၶေႃ ဢမ်ႇၸႂ်ႈ၊ တေလႆႈႁဵတ်းဢဝ်ၼႆႉ ၸင်ႇလႆႈပွင်ႇမႃး။ ပေႃးႁဝ်းႁဵတ်းၵႂႃႇတိၵ်းတိၵ်း ႁဝ်းၵျၢင်ႉတိုဝ်းၵမ်ၵႂႃႇတိၵ်းတိၵ်းၵေႃႈ ႁဝ်းၵေႃႈၵွႆႈပွင်ႇမႃးလွႆးလွႆး။ ယိင်ႈႁဝ်းမီးလွင်ႈတၢင်းယိူၼ်ႉၵၼ်ႈ မီးလွင်ႈတၢင်းဢူတ်းတၢင်းယိူၼ်ႉၵၼ်ႈ မီးလွင်ႈတၢင်းၶၼ်ႇထီႇ မၼ်းၸဵပ်း မၼ်းပူတ်ႇ မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈမႃးၵိုဝ်းၵေႃႈ မၼ်းဢမ်ႇၸႂ်ႈၵဝ် ဢမ်ႇၸႂ်ႈၵဝ်။ ၶႂ်ႈၽိုၼ်ႉၵေႃႈဢမ်ႇၽိုၼ်ႉ ၶႂ်ႈၼိုင်ၵေႃႈဢမ်ႇၼိုင် ၶႂ်ႈၶၢႆႉၵေႃႈဢမ်ႇၶၢႆႉ ၶႂ်ႈယၢႆႈ ၶႂ်ႈပိုတ်ႇတႃ မိုၼ်းတႃ မေႃႁိင်ႇမေႃၶၢဝ်းၵေႃႈ ဢမ်ႇၶႂ်ႈပဵၼ် ပဵၼ်ၼိုင်ႈၵေႃႈယဝ်ႉ။ ပိူၼ်ႈႁဵတ်းလႆႈ ၵဝ်ႁဵတ်းလႆႈ၊ ပိူၼ်ႈၼင်ႈလႆႈ ၵဝ်ၼင်ႈလႆႈ၊ ပိူၼ်ႈယိူၼ်ႉလႆႈၵေႃႈ ၵဝ်ယိူၼ်ႉလႆႈၵႂႃႇၼႆ။ မၼ်းၵေႃႈ ပေႃးယိူၼ်ႉၵႂႃႇ ၵမ်းလႂ်ၵမ်းၼၼ်ႉၵေႃႈ ပွင်ႇဝႃႈ ပေႃးမႃးတူၺ်းၼႂ်းၸႂ်ႁဝ်းၼႆၸိုင် ၸႂ်ႁဝ်းၼႆႉ မၼ်းတေၵတ်းယဵၼ်။ ၵွပ်ႈပိူဝ်ႈသင် ၸႂ်ႁဝ်းၼႆႉ မၼ်းတေဢိမ်ႇ။ ဢိမ်ႇယွၼ်ႉပိူဝ်ႈသင် ဢိမ်ႇယွၼ်ႉပိူဝ်ႈဝႃႈ ႁဝ်းမီးလွင်ႈတၢင်းယိူၼ်ႉလႆႈ။ ၼႆႉပိူၼ်ႈႁွင်ႉ ဢႃႇႁႃႇရတၢင်းၸႂ်။ မၼ်းတုၵ်ႉၶတူဝ်သေတႃႉၼႆၵေႃႈ ၸႂ်မၼ်းသမ်ႉပျေႃႇ ၸႂ်မၼ်းသမ်ႉဝဝ်း ၸႂ်မၼ်းသမ်ႉပိူင်ႈ။ မၼ်းတုၵ်ႉၶ မိူၼ်ႁဝ်းႁဵတ်းၵၢၼ်တြႃးၵူၺ်း။ ဝၢႆးသေၼၼ်ႉမႃးၼႆၵေႃႈ ပေႃးႁဝ်းပေႃးၵၢၼ်တြႃးယဝ်ႉၼႆၵေႃႈ မၼ်းၵေႃႈပၵတိ ပဵၼ်ပိူင်ၵဝ်ႇဝႆႉ။ မၼ်းၵေႃႈဢမ်ႇမီးယဝ်ႉ။ မိူဝ်ႈႁဝ်းမႃးႁဵတ်းၵႄႈ မိူဝ်ႈႁဝ်းတိုၵ်ႉမႃးၼင်ႈၼႆႉ မၼ်းဢၢပ်ႈၶၢၼ်ဢူၵ်းၶၢၼ်ၸႂ် လိူဝ်ဢူၵ်းလိူဝ်ၸႂ်ၼႃႇ။ ထိုင်တီႈႁဝ်းပူတ်းပွႆႇယဝ်ႉၼႆၵေႃႈ သမ်ႉႁၢႆမူတ်းၼင်ႇၵဝ်ႇ။ ၵွပ်ႈပိူဝ်ႈသင်လႄႈပဵၼ်ၼၼ်ၼႆ ၵွပ်ႈပိူဝ်ႈဝႃႈမၼ်းပဵၼ်ၵၢၼ်တြႃး ၵၢၼ်ဢၼ်တႃႇႁဝ်းတေလႆႈမႃးႁဵၼ်းႁူႉ။ ၵွပ်ႈပိူဝ်ႈႁဝ်းမႃးၼင်ႈလပ်းတႃႁႃမၼ်းၼေႃႈ မၼ်းၵေႃႈၵႃႈတေလႆႈမႃးႁႃႁဝ်းၼင်ႇၵဝ်ႇ။ ႁဝ်းမႃးႁႃတြႃးၼႃႇ။ ပေႃးႁဝ်းမႃးႁႃတြႃးၼႆၸိုင်ၼႆ ပေႃးမၼ်းမႃး ႁဝ်းသမ်ႉၵူဝ်မၼ်းၼႆ ပွင်ႇဝႃႈႁဝ်းဢမ်ႇႁႃ၊ ႁဝ်းသမ်ႉႁွင်ႉမၼ်းမႃးၸူးႁဝ်းယူႇ။ ၵူၺ်းၵႃႈ ပေႃးမၼ်းမႃးၼႆ ႁဝ်းသမ်ႉၶႂ်ႈလုၵ်ႉလႅၼ်ႈပၢႆႈၼႆ ပွင်ႇဝႃႈ ႁဝ်းဢမ်ႇပဵၼ်ၵေႃႉႁတ်းႁၢၼ်တႄႉ၊ ႁဝ်းဢမ်ႇပဵၼ်ပုရိသ ႁဝ်းဢမ်ႇပဵၼ်ဢႃႇသႃႇၼီႇတႄႉ။ ၶွင်ဝႃႈႁဝ်းမႃးၼင်ႈယူႇ ဢၢၼ်ႇၶၢဝ်းယၢမ်းမၼ်း ပဵၼ် 2 ၼႃႇရီႇ 3 ၼႃႇရီႇၼႆႉ ၵွပ်ႈပိူဝ်ႈၶႂ်ႈႁၼ်မၼ်းၼႃႇ ပိူၼ်ႈၸင်ႇလႆႈဝႃႈႁဵတ်းၵၢၼ်တြႃးၼၼ်ႉၼႃႇ။ ပေႃးႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ၵေႃႈပွင်ႇဝႃႈ ႁၼ်တြႃး ႁူႉတြႃး ႁပ်ႉဢဝ်တြႃး။ ပွင်ႇဝႃႈႁဝ်းမႃးႁႃတြႃးလူး၊ ဢမ်ႇၸႂ်ႈမႃးႁႃပျေႃႇလူး။ ဢၼ်ပျေႃႇၼႆႉ မၼ်းပဵၼ်ၽွၼ်းဢၵျူဝ်းၼႃႇ။ ပေႃးတုၵ်ႉၶမၼ်းသုတ်း ၸဵပ်းမၼ်းသုတ်း ဢတ်ႉတမၼ်းတူၵ်းပုတ်းၵေႃႈ ႁူႉဝႃႈမၼ်းတေၶဝ်ႈၵႂႃႇတီႈပဵၼ်ၽွၼ်းဢၵျူဝ်းသုၶ။ ႁွင်ႉဝႃႈၼိပ်ႉပၢၼ်ႇတီႈၵတ်းယဵၼ် ဢၼ်ဝႃႈၼၼ်ႉ ပဵၼ်သင်၊ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ သင်ဝႃႈတေလႆႈၵိူတ်ႇထႅင်ႈၼႆၵေႃႈ မၼ်းတေပွတ်း မၼ်းတေဢမ်ႇယၢဝ်းဢႃႈ။ ပေႃးဝႃႈမၼ်းတူၵ်းၼႆၸိုင်ၼႆ မၼ်းတေတၢႆၵိူတ်ႇထႅင်ႈၼင်ႇတၢင်းၼႆႉ ဢမ်ႇႁူႉၵႃႈႁိုဝ်။ တေလႆႈၵိူတ်ႇၵိူတ်ႇတၢႆတၢႆတင်းၼၼ်ႉၼၼ်ႉ ဢၼ်ၼပ်ႉၶပ်ႉဢမ်ႇလႆႈ။ ၼႂ်းလူၵ်ႈၵမ်ႇၽႃႇ ဢၼ်ႁဝ်းယူႇမိူဝ်ႈလဵဝ်ၼႆႉ တၢၼ်ႇတီႈ မီးတဵၼ်းႁဝ်းယၢမ်ႈၵိူတ်ႇတၢႆၼႆႉ ဢမ်ႇမီးၼႃႇ။ ႁဝ်းတေလႆႈတၢႆတင်းၵၼ်ၼၼ်ႉ။ လိူဝ်သေၼၼ်ႉၵေႃႈ ၼႆႉသမ်ႉၵွင်သုင်ၶိုၼ်ႈၵႂႃႇ သုင်လိူဝ်လွႆသဝ်မိူင်းၵွၼ်ႇ။ ဢၼ်မၼ်းၵွင်ဝႆႉၼၼ်ႉ ဢၼ်ႁဝ်းတေလႆႈတၢႆၵိူတ်ႇထႅင်ႈၼၼ်ႉ မၼ်းတုၵ်ႉၶမွၵ်ႈၵႃႈၼၼ်ႉလူး။ ၵေႃႈၼႆ ပေႃးႁဝ်းမႃးဝူၼ်ႉတူၺ်းၼႆ ဢၼ်ႁဝ်းယိူၼ်ႉတုၵ်ႉၶမိူဝ်ႈလဵဝ်ၼႆႉ ၶႅၼ်းတေႃႈႁဝ်းတေလႆႈတၢႆၵိူတ်ႇယဝ်ႉ သမ်ႉတေလႆႈ ၼႂ်းလူၵ်ႈၵမ်ႇၽႃႇ တီႈဢၼ်မၼ်းပဵၼ်ပႃႇႁဵဝ်ႈသၢင်းၶႅင်ႁဝ်း ဢမ်ႇမီးၼႆ ဝူၼ်ႉတူၺ်းဢႃႈ။ ပေႃးႁဝ်းတၢႆဝၼ်းမိူဝ်ႈၼႆႉၵေႃႈ တၢင်းၼႃႈႁဝ်းတေသၢမ်းသႃႇ ႁဝ်းတေၵတ်းယဵၼ်။ ပေႃးႁဝ်းသမ်ႉၵူဝ်တၢႆဝၼ်းၼႆႉၼႆ ႁဝ်းသမ်ႉတေလႆႈၵိူတ်ႇတၢႆထႅင်ႈတၢင်းၼႃႈတႄႉ ဢၼ်ၼပ်ႉၶပ်ႉဢမ်ႇလႆႈ။ ပေႃးႁဝ်းတၢႆမႃးယဝ်ႉၼႆ ၸွင်ႇႁဝ်းတေသမ်ႉၶိုၼ်းပဵၼ်ၵူၼ်း ၵိူတ်ႇပဵၼ်ၵူၼ်းႁႃႉ ဢမ်ႇပဵၼ် ႁဝ်းၵေႃႈဢမ်ႇႁူႉ။ သင်ဝႃႈၵိူတ်ႇမႃးပဵၼ်ၵူၼ်းၼႆ ႁဝ်းတေလႆႈထူပ်းၺႃးသႃႇသၼႃႇထႅင်ႈႁႃႉ ဢမ်ႇလႆႈထူပ်းၺႃးၼႆၵေႃႈဢမ်ႇႁူႉ။ သင်ဝႃႈလႆႈထူပ်းၺႃးသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼႆၵေႃႈ မၼ်းသမ်ႉပဵၼ်သႃႇသၼႃႇတီႈဢၼ် ႁႃလွင်ႈတၢင်းဢွၵ်ႇပူၼ်ႉလွင်ႈတၢင်းတုၵ်ႉၶလႆႈတႄႉဝႃႈႁႃႉၼႆၵေႃႈ တေလႆႈထူပ်း ဢမ်ႇလႆႈထူပ်းၵေႃႈသမ်ႉဢမ်ႇႁူႉထႅင်ႈ။ ဢၼ်ၼႆႉၵေႃႈ ပဵၼ်မၼ်းလၢမ်းယၢပ်ႇၼႃႇ တၢင်းၼႃႈၼၼ်ႉ။ ၵွပ်ႈပိူဝ်ႈၼၼ် ၶၢဝ်းယၢမ်းၽွင်းယၢမ်းလဵဝ် ၼႂ်းပၸ်ႉၸုပၼ်ႇၽွင်းယၢမ်းလဵဝ်ၼႆႉ ဢၼ်ၼႆႉမၼ်းပဵၼ်ၶေႃႈလမ်ႇလွင်ႈလိူဝ်ပိူၼ်ႈသဵင်ႈ။ လွင်ႈတၢင်းလင်တၢင်းၼႃႈၼၼ်ႉ မၼ်းယဝ်ႉၵေႃႈယဝ်ႉ၊ ဢၼ်မၼ်းပႆႇမႃးၵေႃႈ ယႃႇပေၵႂႃႇဝူၼ်ႉ၊ ဢၼ်မၼ်းယဝ်ႉၵေႃႈယဝ်ႉၵႂႃႇယဝ်ႉ။ မၼ်းထုၵ်ႇတီႈႁၼ် ႁူႉႁၼ်သၽေႃးပိူင်တႄႉ တီႈမၼ်းၵိူတ်ႇၶိုၼ်ႈယူႇသိုဝ်ႈၼႃႈတၼ်းတႃၼႆႉ ႁဝ်းလူဝ်ႇႁတ်းၸုၼ်ႉလႆႈၵူႈၸိူဝ်ႉၵူႈလွင်ႈ တီႈဢၼ်ၵၢၼ်ႁဝ်းၼင်ႈတြႃးၼႆႉ။ ပေႃးပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈမႃးၼႆ ပိူၼ်ႈႁႂ်ႈတတ်းၶႃၵေႃႈ ၵႃႈတေလႆႈတတ်းႁူၼ်ၼၼ်ႉၼၼ်ႉ မၼ်းၶႃၸဵပ်းၵေႃႈ ဢၼ်ၼႆႉၼႆႉ မၼ်းတတ်းလႆႈလူး။ မၼ်းၸဵပ်းၵေႃႈ ပေႃးႁဝ်းယိူၼ်ႉၵေႃႈ ႁၢႆၼင်ႇၵဝ်ႇ။ ၵူၺ်းၵႃႈ ပေႃးႁဝ်းပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈမႃးၼႆ ပိူၼ်ႈတေလႆႈတတ်းၶႃၼႆၵေႃႈ ပိူဝ်ႈႁဝ်းၵူဝ်တၢႆ ၵေႃႈၵႃႈတေလႆႈႁႂ်ႈပိူၼ်ႈတတ်းယူႇလူး။ ပိူၼ်ႈတေလႆႈတတ်းမိုဝ်း ၵေႃႈၵႃႈတေလႆႈပၼ်ပိူၼ်ႈတတ်းယူႇ။ ပိူၼ်ႈတေလႆႈၽႃႇမၢၵ်ႇတႃဝႃႈ ၵေႃႈၵႃႈတေလႆႈပၼ်ပိူၼ်ႈၽႃႇ။ ထိုင်မၼ်းပုတ်းၵႂႃႇယဝ်ႉၼႆၵေႃႈ သမ်ႉတၢႆၼင်ႇၵဝ်ႇလူး ၶႃၼၼ်ႉမိုဝ်းၼၼ်ႉ။ ဝႆႉၸႂ်မိူၼ်ၼၼ် ႁဝ်းမႃးၼင်ႈၵၢၼ်တြႃးၼႆႉ မၼ်းၸဵပ်းၶႃ ၸဵပ်းဢႅဝ် ၸဵပ်းလင် ၸဵပ်းႁူဝ်မႃးၵေႃႈယဝ်ႉ။ ပေႃးႁဝ်းဢမ်ႇႁတ်းတၢႆဝၼ်းမိူဝ်ႈၼႆႉ ဢမ်ႇႁတ်းၸုၼ်ႉဝၼ်းမိူဝ်ႈၼႆႉ ဝၼ်းၼႃႈမႃးၼႆႉ ႁဝ်းတေၵိုတ်းၽိတ်း ႁဝ်းတေလႆႈတၢႆၵိူတ်ႇထႅင်ႈၼႃႇ။ ဢမ်ႇၵူဝ်ဝႃႈ တႃႇတေလႆႈတၢႆ လႆႈၵိူတ်ႇလႆႈပဵၼ်ထႅင်ႈၼၼ်ႉ။ ပေႃးၶႂ်ႈပူၼ်ႉလွင်ႈတၢင်းၵိူတ်ႇတၢင်းထဝ်ႈ တၢင်းပဵၼ်တၢင်းတၢႆၵေႃႈ ႁဝ်းလူဝ်ႇႁတ်းၸုၼ်ႉၼၼ်ႉၼႃႇ။ ၵိုင်ႇတၢၼ်ႇတႅၼ်းႁဝ်းဝႆႈၽြႃးတြႃးသင်ႇၶႃႇ၊ ၵိုင်ႇတၢၼ်ႇတႅၼ်းႁဝ်းလႆႈလူႇၶၼ်ႇထႃႇႁႃႈပိူင်ပၼ်ၽြႃးတြႃးသင်ႇၶႃႇ။ ၵိုင်ႇတၢၼ်ႇ တီႈဢၼ်လႆႈႁဝ်းယုတ်းယွၼ်ႇမႃႇၼၶွင်ႁဝ်းၼႆႉ ၵၼ်ႇတေႃးဢရိယႃႇၶဝ်ၸဝ်ႈ ၵူႈၸဝ်ႈၵူႈပႃး မီးတီႈမႄႈယိင်းႁႃႉ မီးတီႈၵူၼ်းၸၢႆးႁႃႉ မီးတီႈလုၵ်ႈဢွၼ်ႇႁႃႉ မီးတီႈလႂ်ၵေႃႈ ဢရိယႃႇ တင်းမူတ်းတင်းသဵင်ႈၼႆႉ သင်ဝႃႈႁဝ်းလႆႈဝူၼ်ႉၽိတ်း လၢတ်ႈၽိတ်း ႁဵတ်းၽိတ်းၵႂႃႇၼႆၵေႃႈ ၶႅၼ်းတေႃႈ ယႃႇပေႁႂ်ႈပဵၼ်ဢၼ်တရၢႆႇ ဢၼ်တရၢႆႇ တႃႇတေႁႄႉႁပ်ႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ။ ႁဝ်းၵေႃႈယွမ်းပေႃးတၢၼ်ႇၼၼ်ႉၼေႃႈလူး။ ၵူၺ်းၵႃႈ ၶေႃႈထီႉသွင် ဢၼ်တီႈဝႃႈ လူႇၶၼ်ႇထႃႇႁႃႈပိူင် ပၼ်ၽြႃး တြႃး သင်ႇၶႃႇၼႆႉ ဝူၼ်ႉၶုၵ်းၸႂ်လႆႈၸိူင်ႉၼၼ်ၼႃႇ။ ပေႃးႁဝ်းမႃးၼင်ႈတြႃးၼႆႉ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃးၼႆၵေႃႈ ဢေႃႈ ၵဝ်လႆႈလူႇပၼ်ၽြႃး တြႃး သင်ႇၶႃႇယဝ်ႉ။ ပဵၼ်ႁိုဝ်ၵေႃႈ ၵဝ်ဢမ်ႇဢဝ်ၶိုၼ်းယဝ်ႉ။ ၼႂ်းၸူဝ်ႈၵဝ်ၼင်ႈတြႃး 2 ၸူဝ်ႈမူင်း 3 ၸူဝ်ႈမူင်းၼႆႉ ၵဝ်တေႁတ်းလူႇၵႂႃႇ ၶွင် 3 ၼႃႇရီႇၵူၺ်း 2 ၼႃႇရီႇၵူၺ်း။ ဢမ်ႇၸႂ်ႈဝႃႈ ႁႂ်ႈလူႇတေႃႇၸူဝ်ႈလူး၊ ဢမ်ႇၸႂ်ႈဝႃႈ လူႇပဵၼ်လိူၼ်ပဵၼ်ပီလူး။ လူႇမိူၼ်ၶၢဝ်းယၢမ်း ဢၼ်ႁဝ်းၼင်ႈၵူၺ်းၼႃႇ။ ၸင်ႇဝႃႈ ႁဝ်းလူဝ်ႇလႆႈႁတ်းၸုၼ်ႉ။ ပေႃးႁဝ်းဢမ်ႇႁတ်းၸုၼ်ႉၼႆၼႆႉ ဢမ်ႇႁူႉတၢင်းၼႃႈၼႆႉ။ ၵွပ်ႈပိူဝ်ႈမၼ်းမီးတႄႉၼၼ်ႉၼႃႇ ၽြႃးပဵၼ်ၸဝ်ႈႁဝ်း ၸင်ႇတေႁေႃးဝႆႉၼႃႇ။ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ ဝႃႈၼၼ်။ ဢဝိၸ်ႉၸႃႇ ၵွပ်ႈပိူဝ်ႈထမ်းမီး ဢမ်ႇႁၼ်ထမ်း ၸႂ်ဢမ်ႇႁူႉ၊ ပတ်ႉၸယႃႇ သင်ႇၶႃႇရႃႇ ပၼ်ႇတူင်ႇလႅၵ်ႈလၢႆႈၶၢႆႉၵႂႃႇ ဢၼ်ၼိုင်ႈယဝ်ႉဢၼ်ၼိုင်ႈ ဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ၊ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ၊ လႅၵ်ႈလၢႆႈၽဝယဝ်ႉ ၽဝၼိုင်ႈၵႂႃႇတိၵ်းတိၵ်း။ ၵွပ်ႈပိူဝ်ႈထမ်းမီး ဢမ်ႇႁၼ်ၼႆ ထမ်းၸႂ်ဢမ်ႇႁူႉလႄႈ ပဵၼ်ၼႆ။ ဢွၼ်တၢင်းသုတ်း တီႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း လႆႈပဵၼ်သပ်ႉပၺ်ႇၺုတၺၢၼ်ႇမႃးၼၼ်ႉ ဢိုၼ်ၵမ်မၼ်းၼႆႉ ဢွၼ်တၢင်းသုတ်းဢႃႈ။ ၵမ်းၼႆႉ ထိုင်တီႈၵမ်းလိုၼ်းသုတ်းမႃးၼႆႉ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း တေၶဝ်ႈသူၼ်မႁႃၶမ်းၵႂႃႇၼၼ်ႉ သမ်ႉဝႃႈသင်။ ဢၼိၸ်ႉၸႃႇ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸ်ႉၸိတွႃႇ တိၼုသၼ်ႇတိ တေသင်ႇ ဝုပသမေႃး သုၶေႃး။ တုၵ်ႉၶႃႇ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸ်ႉၸိတွႃႇ ၼိရုသ်ႉသၼ်ႇတိ တေသင်ႇ ဝုပသမေႃး သုၶေႃး။ ဢၼတ်ႉတႃႇ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸ်ႉၸိတွႃႇ ၼိရုသ်ႉသၼ်ႇတိ တေသင်ႇ ဝုပသမေႃး သုၶေႃး။ ထိုင်တီႈၵမ်းလိုၼ်းသုတ်းမႃး ဢၼိၸ်ႉၸ ဝတ သင်ႇၶႃႇရႃႇ။ ဢၼိၸ်ႉၸ ပွင်ႇဝႃႈ ဢမ်ႇမၼ်ႈဢမ်ႇၵိုမ်း၊ သင်ႇၶႃႇရ ပွင်ႇဝႃႈ လႅၵ်ႈလၢႆႈၶၢႆႉၵႂႃႇ။ ပတ်ႉၸယႃႇ ၵွပ်ႈပိူဝ်ႈမၼ်းမီးႁဵတ်ႇႁၢၵ်ႈငဝ်ႈဢၵျွင်း တူဝ်ၵိလေႇသႃႇၼၼ်ႉလႄႈ မၼ်းၸင်ႇတေႁဵတ်းႁႂ်ႈ လႅၵ်ႈလၢႆႈၶၢႆႉၵႂႃႇ။ ပတ်ႉၸယႃႇ သင်ႇၶႃႇရ လႅၵ်ႈလၢႆႈၶၢႆႉၵႂႃႇ ဢၼ်ၼိုင်ႈယဝ်ႉဢၼ်ၼိုင်ႈ ၵိူတ်ႇၵိူတ်ႇတၢႆတၢႆ ႁွင်ႉဝႃႈ ပတ်ႉၸယႃႇ သင်ႇၶႃႇရ။ ဢုပႃႇတဝယထမ်ႇမိၼေႃး ၵွပ်ႈပိူဝ်ႈမီးဢုပႃႇတၢၼ်ႇ မီးတၼ်ႇႁႃႇဢုပႃႇတၢၼ်ႇ ၸႂ်ၸပ်းၸႂ်ၸွႆး ၸႂ်တိတ်းပူၼ်ႉတီႈပူၼ်ႉတၢင်းၼႃႇလႄႈ ထမ်ႇမိၼေႃး ၼႆႉ တႃႇတေတႅတ်ႈထိင်းသိမ်းပႅတ်ႈ လွင်ႈတၢင်းၸႂ်တိတ်း ၸႂ်ၸပ်း ၸႂ်ပႅၼ်ႇ ႁွင်ႉဝႃႈ တၼ်ႇႁႃႇ။ ဢၼ်တီႈမၼ်းမီးလွင်ႈတၢင်းၸႂ်တိတ်းၸႂ်ၸႅမ်ႈ တၼ်ႇႁႃႇ ၵႂၢမ်းယၢၵ်ႈၶႂ်ႈၶႂ်ႈပဵၼ်ၼႆႉ ၵေႃႇၵိူတ်ႇႁႂ်ႈပဵၼ် ဢုပႃႇတၢၼ်ႇ ၸႂ်ၸပ်းၸႂ်ပႅၼ်ႇၼၼ်ႉ ထမ်ႇမႃႇ။ တႃႇတေတတ်းပႅတ်ႈလႆႈ လွင်ႈတၢင်းၸႂ်တိတ်း ၸႂ်ၸပ်း ၸႂ်ပႅၼ်ႇၼႆႉ လိူဝ်သေထမ်းတြႃးၼႆႉ ဢမ်ႇမီးဢၼ်လႂ်။ ထမ်းတြႃးဢၼ်ဝႃႈၼၼ်ႉ ပဵၼ်သင်လႃႇ၊ ပဵၼ်ဢၼတ်ႉတ။ ဢၼ်ႁဝ်းႁဵတ်းၵၼ်ယူႇမိူဝ်ႈလဵဝ်ၼႆႉၼႃႇ ၸႂ်တိတ်း ၸႂ်ၸပ်း ၸႂ်ပႅၼ်ႇသင်လႃႇ၊ ၸႂ်တိတ်းၶႃ ၸႂ်တိတ်းမိုဝ်း ၸႂ်တိတ်းတူဝ်ၼၼ်ႉၼႃႇ၊ ၸႂ်တိတ်းပိူၼ်ႈ ၸႂ်တိတ်းႁဝ်း ၸႂ်တိတ်းၶဝ် ၸႂ်တိတ်းၵဝ်ၼၼ်ႉၼႃႇ။ ဢၼ်ၼၼ်ႉၼႃႇ မၼ်းပဵၼ်ဢုပႃႇတၢၼ်ႇ ၵႂၢမ်းယၢၵ်ႈၶႂ်ႈၶႂ်ႈပဵၼ် ၶႂ်ႈမိူၼ်ၼင်ႇၵၢင်ၸႂ်ၸဝ်ႈၵဝ်ႇၶႂ်ႈပဵၼ်။ ယွၼ်ႉပိူဝ်ႈၶႂ်ႈမၼ်းပဵၼ်လႄႈ ၸင်ႇတေၸႂ်တိတ်း ၸႂ်ၸပ်း ၸႂ်ပႅၼ်ႇ။ ယွၼ်ႉပိူဝ်ႈၶႂ်ႈၵိၼ်ၼႆႉ ၵွပ်ႈပိူဝ်ႈၸႂ်ၶႂ်ႈၵိၼ်ၼႆႉ ၸင်ႇတေၸႂ်တိတ်း ၸႂ်ၸပ်း ၸႂ်ပႅၼ်ႇ။ ယွၼ်ႉပိူဝ်ႈဝႃႈ ၶႂ်ႈထွမ်ႇၶႂ်ႈႁၼ်ၼႆႉ ၸင်ႇတေမီးလွင်ႈတၢင်းၸႂ်တိတ်း ၸႂ်ၸပ်း ၸႂ်ပႅၼ်ႇ။ ၸင်ႇဝႃႈ လုၵ်ႉတီႈ ဢၼိၸ်ႉၸႃႇ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ၼႆႉ ထမ်ႇမိၼေႃး ဢုပၸ်ႉၸိတွႃႇ ၼိရုသ်ႉသၼ်ႇတိ တေသင်ႇ ဝုပသမေႃး သုၶေႃး ၼၼ်ႉၼႃႇ။ ဢုပၸ်ႉၸိတွႃႇ ၼိရုသ်ႉသၼ်ႇတိ ၼႆႉ တေသင်ႇ ဝုပသမေႃး သုၶေႃး ၼႆႉ ပေႃးလပ်းႁဵတ်ႇႁၢၵ်ႈငဝ်ႈ လွင်ႈတၢင်းဢုပႃႇတၢၼ်ႇ ၸႂ်ၸပ်း ၸႂ်ၸွႆး ၸႂ်ပႅၼ်ႇ လွင်ႈတၼ်ႇႁႃႇၵိလေႇသႃႇ လွင်ႈတၼ်ႇႁႃႇ ၵႂၢမ်းယၢၵ်ႈၶႂ်ႈၶႂ်ႈပဵၼ်ၶႂ်ႈမီး ပေႃးမၼ်းတူၵ်းမူတ်းသုတ်းသဵင်ႈၵႂႃႇယဝ်ႉၼႆၵေႃႈ တေသင်ႇ ဢုပသမူဝ်ႇ သုၶူဝ်ႇ၊ သုတ်းသဵင်ႈၵႂႃႇယဝ်ႉ ပွင်ႇဝႃႈ တေသင်ႇ ဢုပသမူဝ်ႇ သုၶူဝ်ႇ။ ဢၼ်တီႈမၼ်းသုတ်းတုၵ်ႉၶ သုတ်းသဵင်ႈၵဵင်ႈႁၢႆၵႂႃႇၼႆႉ ပဵၼ်သင်လႃႇ၊ ပဵၼ်သုၶ၊ ႁွင်ႉဝႃႈ သၼ်ႇတိသုၶ။ သၼ်ႇတိသုၶၼႆႉ ပဵၼ်သင်လႃႇ၊ ပဵၼ်ၼိပ်ႉပၢၼ်ႇၼၼ်ႉၼႃႇ။ ပေႃးမၼ်းတတ်းလႆႈၵေႃႈ ၽြႃးပဵၼ်ၸဝ်ႈဝႃႈ လွင်ႈဢၵျွင်း တီႈလႄႈဝႃႈ ဢၼိၸ္ၸဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸိတႃႇ ၼိရုတ်ႉသၼ်ႇတိ တေသင်ႇ ဢုပသမူဝ်ႇ သုၶူဝ်ႇ။ လွင်ႈတၢင်းဢၼ်ႁဝ်းလႆႈမႃးတေႃႇၼင်ႇတူဝ် ဢုၼ်ႇၶမ်းၽြႃးပဵၼ်ၸဝ်ႈၼႆႉ ယင်းပဵၼ်ဢၼိၸ္ၸ ဢမ်ႇမၼ်ႈဢမ်ႇၵိုမ်းၼႆၼႃႇ တီႈႁေႃးပၼ်ၸဝ်ႈဢၼၼ်ႇတႃႇၼၼ်ႉ။ တီႈၵႂႃႇ ၵူၺ်းၵႃႈ ဢရိယႃႇၶဝ် ၸဝ်ႈရႁၢၼ်းတႃႇၶဝ် ၽြႃးပဵၼ်ၸဝ်ႈၶဝ်တႄႉၵေႃႈ ႁူႉဝႃႈ ပေႃးသုတ်းသဵင်ႈၶိတ်ႈၵဵင်ႈၵႂႃႇယဝ်ႉၼႆႉ ႁွင်ႉဝႃႈ ဢၼုပတိသေႇသၼိပ်ႉပၢၼ်ႇၼႆႉၵေႃႈ ႁွတ်ႈၸွတ်ႇထိုင် ၼိပ်ႉပၢၼ်ႇတီႈၵတ်းယဵၼ် သိမ်းၶၼ်ႇထႃႇပႅတ်ႈမူတ်းမူတ်းယဝ်ႉၼႃႇ။ ပေႃးပဵၼ်ရႁၢၼ်းတႃႇ ပဵၼ်ပၸ်ႉၸေၵပုတ်ႉထၶဝ် ပဵၼ်ပုတ်ႉထၶမ်းၽြႃးပဵၼ်ၸဝ်ႈ။ ၵူၺ်းၵႃႈ ပေႃးပဵၼ်သေႃးတႃႇပၼ်ႇ သၵေႇတႃႇၵၢမ်ႇ ဢၼႃႇၵၢမ်ႇတႄႉၼႆၵေႃႈ မၼ်းသိမ်းပႅတ်ႈလွင်ႈတၢင်းဢၵုသူဝ်ႇ တင်းမူတ်းတင်းသဵင်ႈ ၶဝ်ႈၵႂႃႇႁွတ်ႈၸွတ်ႇထိုင်တီႈသုၶ ႁွင်ႉဝႃႈ သုၶ မၼ်းမီးသၢမ်ပိူင်ၼႃႇ၊ သုၵ်းမိူင်းၽီၼႃႇ၊ သုၶၼႂ်းမိူင်းၽီ၊ သုၶၼႂ်းမိူင်းသၢင်၊ ယဝ်ႉၵေႃႈ သုၶၼႂ်းၼိပ်ႉပၢၼ်ႇ။ ဢၼ်သုၶၼႂ်းမိူင်းၽီလႄႈမိူင်းသၢင်ၼၼ်ႉ သုၶၼႂ်းမိူင်းၽီၼႆႉ ပဵၼ်ၸဝ်ႈသေႃးတႃႇပၼ်ႇလႄႈ သၵေႇတႃႇၵၢမ်ႇ၊ သင်ဝႃႈတၢႆၵႂႃႇယဝ်ႉၵေႃႈ ၶဝ်ၵႂႃႇယူႇၼႂ်းမိူင်းၽီဢႃႈ၊ ၵႂႃႇႁပ်ႉပူၺ်လွင်ႈတၢင်းသုၶၼႂ်းမိူင်းၽီဢႃႈ။ ပေႃးၸၢမ်းပူၺ်ၼႂ်းမိူင်းၽီယဝ်ႉၵေႃႈ ထိုင်တီႈ ဢႃႇယုဢသၢၵ်ႈသဵင်ႈၵႂႃႇယဝ်ႉၼႆၵေႃႈ ႁွတ်ႈၵႂႃႇထိုင်တီႈၼိပ်ႉပၢၼ်ႇ ၶိုၼ်ႈပဵၼ်ထၢပ်ႈပဵၼ်ထၢပ်ႈၵႂႃႇ။ သုၶမိူင်းၽီယဝ်ႉၵေႃႈ ပေႃးတၢႆမိူင်းၽီ ႁွတ်ႈၵႂႃႇထိုင်မိူင်းသၢင်၊ ပေႃးတၢႆမိူင်းသၢင်ၵေႃႈ ဢဝ်ၼိပ်ႉပၢၼ်ႇ။ ဢၼ်ၼႆႉပဵၼ်သေႃးတႃႇပၼ်ႇ သၵေႇတႃႇၵၢမ်ႇ။ ဝႃႈ ပေႃးဝႃႈပဵၼ်ၸဝ်ႈဢၼႃႇၵၢမ်ႇၶဝ်ၼႆႉ ဢၼ်ၼႆႉသုၶၼႂ်းမိူင်းသၢင်။ ပေႃးၵႂႃႇယူႇၼႂ်းမိူင်းသၢင် ၸၼ်ႉသုထႃႇဝႃႇသႁႃႈပုင်ႇယဝ်ႉ သုတသႃႇ သုတသီႇ ဢဝိႁႃႇ ဢတပႃႇ ဢၵႃႇၼိထႃႇ ဢၼ်ၼႆႉသုၶၼႂ်းမိူင်းသၢင်လႄႈ ပေႃးသုတ်းသဵင်ႈ ၼႂ်းမိူင်းသၢင်ၵေႃႈ ၶဝ်ႈၵႂႃႇတီႈပဵၼ်ၼိပ်ႉပၢၼ်ႇ။ ၼႆႉမၼ်းပိူင်ႈၵၼ်ၸိူင်ႉၼႆ။ ပေႃးႁဝ်းဝႃႈတေဢဝ်ႁူဝ်ၶေႃႈ တီႈ ဢၼိၸ်ႉၸ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸိတွႃႇ ၼိရုတ်ႉသၼ်ႇတိ တေသင်ႇ ဢုပသမူဝ်ႇ သုၶူဝ်ႇ။ ဢၼ်ၼႆႉမၼ်းၵိုင်ႇဢၢပ်ႈ ၸဝ်ႈဢရိယႃႇ သေႃးတႃႇပၼ်ႇ သၵေႇတႃႇၵၢမ်ႇ ဢၼႃႇၵၢမ်ႇ ရႁၢၼ်းတႃႇၶဝ်။ ပေႃးတေဢဝ်ႁူဝ်လႄႈႁၢင်ၼႆႉ မၼ်းဝႃႈၵပ်းၵၢႆႇလူၺ်ႈလွင်ႈ ဢၵျွင်းတုၵ်ႉၶ ဢၵျူဝ်းတုၵ်ႉၶ ဢၵျွင်းသုၶလႄႈ ဢၵျူဝ်းသုၶ ပဵၼ်သဵတ်ႈၸႃႇတြႃးသီႇပိူင်ၼင်ႇၵဝ်ႇ။ ဢၼိၸ်ႉၸ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸိတႃႇ ၼိရုတ်ႉသၼ်ႇတိ တေသင်ႇ ဢုပသမူဝ်ႇ သုၶူဝ်ႇ။ ၵူၺ်းၵႃႈ ပေႃးဝႃႈလွင်ႈတၢင်းပုထုၸၼႃႇဝႃႈၼၼ်ႉ မၼ်းတေလႆႈဝႃႈ ဢၼိၸ်ႉၸ ဝတ သင်ႇၶႃႇရႃႇ ဢုပႃႇတဝယ မွၵ်ႈၵၼ်ၼၼ်ႉၵႄႈ။ ပေႃးဝႃႈၶၼ်ႇထႃႇႁဝ်းၼႆႉ ဢမ်ႇမၼ်ႈဢမ်ႇၵိုမ်း၊ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈဢမ်ႇၵိုမ်းၼႆလႄႈ ဢုပႃႇတဝယထမ်ႇမိၼႃႇ ၵွပ်ႈပိူဝ်ႈမီးၸႂ်ဢုပႃႇတၢၼ်ႇ တၼ်ႇႁႃႇၵိလေႇသႃႇ ဢွၼ်ႁူဝ်ထူဝ်းၼႃႈလႄႈ ႁဵတ်းႁႂ်ႈလႆႈတၢႆတၢႆၵိူတ်ႇၵိူတ်ႇ ပဵၼ်ပုၼ်ႈလႅၵ်ႈလၢႆႈၶၢႆႉၽဝၵႂႃႇတိၵ်းတိၵ်း၊ တႃႇတေၶိုၼ်ႈၼႆႉယၢပ်ႇ တႃႇတေလူင်းသမ်ႉငၢႆႈ။ ဢၼ်ၼႆႉ ပေႃးဢဝ်ၼႂ်းၵိုင်ႇတၢၼ်ႇၶွင်ပုထုၸၼႃႇဝႃႈၼႆႉ မၼ်းၵိုတ်းလႆႈၶၼၢတ်ႈၼၼ်ႉၵူၺ်း။ ထမ်ႇမ ထမ်ႇမိၼေႃး ဢုပၸိတွႃႇ ၼိရုတ်ႉသၼ်ႇတိ တေသင်ႇ ဢုပသမူဝ်ႇ သုၶူဝ်ႇ တေဢဝ်ထမ်ႇမၼႆႉ မၼ်းပႃး ပေႃးတေဢဝ်ၼႂ်းပုထုၸၼႃႇဝႃႈၼႆႉ မၼ်းဝႃႈလွင်ႈဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶ ဝႃႈလူၺ်ႈႁဵတ်ႇႁၢၵ်ႈငဝ်ႈၵိလေႇသႃႇလႄႈ ၽွၼ်းဢၵျူဝ်း ဝႃႈလူၺ်ႈလွင်ႈတၢင်း ဢၼ်ႁဝ်းလႆႈယုၵ်ႉၼၢမ်ႇၶၼ်ႇထႃႇမႃးၼႆႉ မၼ်းဢမ်ႇမၼ်ႈဢမ်ႇၵိုမ်း ယွၼ်ႉပိူဝ်ႈသင်ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း၊ ယွၼ်ႉပိူဝ်ႈဝႃႈ တၼ်ႇႁႃႇၵိလေႇသႃႇ ဢတ်ႉတ လေႃးၽ မႃႇၼ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း ႁဵတ်းႁႂ်ႈႁဝ်းလႆႈၵၢႆတၢႆၵိူတ်ႇၵိူတ်ႇတိၵ်းတိၵ်း။ သင်ဝႃႈၵေႃႉလႂ်ၶႂ်ႈပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆယဝ်ႉၼႆၸိုင် တေလႆႈယၢမ်ႈၸွမ်းဢရိယမၵ်ႉၵပႅတ်ႇပိူင်၊ တေလႆႈႁူႉၸၵ်းသဵတ်ႈၸႃႇတြႃး လွင်ႈတၢင်းပိၺ်ႇၺႃႇ သီႇလ သမႃႇထိ။ ပေႃးဢဝ်ႁူႉၸၵ်းလွင်ႈတၢင်းပိၺ်ႇၺႃႇ သီႇလ သမႃႇထိယဝ်ႉၼႆၵေႃႈ မၼ်းတေတတ်းပႅတ်ႈၸႂ်ဢုပႃႇတၢၼ်ႇ ၸႂ်တၼ်ႇႁႃႇ ဢုပႃႇတၢၼ်ႇ ၸႂ်ၸပ်းၸွႆးပႅတ်ႈၼၼ်ႉ သင်ဝႃႈမၼ်းတတ်းၶၢတ်ႇလႆႈယဝ်ႉၼႆၵေႃႈ မၼ်းၸင်ႇတေသုတ်းသဵင်ႈ ၸင်ႇတေႁွတ်ႈၸွတ်ႇထိုင်တီႈ သုၶလီၵတ်းယဵၼ်ၼႆႉ။ သုၶလီၵတ်းယဵၼ်ၼၼ်ႉ ၸႅၵ်ႇၽႄဝႆႉ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉ သုၶၼႂ်းမိူင်းၽီမိူင်းသၢင်လႄႈ သုၶၼႂ်းၼိပ်ႉပၢၼ်ႇ ဢၼ်ၼႆႉပဵၼ်ပုၼ်ႈတႃႇ သုၶၶွင်ဢရိယႃႇ။ ပေႃးတေဝႃႈ သုၶၶွင် ဢမ်ႇၸႂ်ႈဢရိယႃႇၼၼ်ႉ မီးယူႇၵေႃႈမီးယူႇ၊ ၵူၺ်းၵႃႈ မၼ်းဢမ်ႇတတ်းပႅတ်ႈလႆႈၵိလေႇသႃႇ၊ မၼ်းတေႃႇတႄႉငမ်းယဵၼ်ဝႆႉ ၸူဝ်ႈၵႅပ်ႉၸူဝ်ႈၶၢဝ်း။ တေႃႇတႄႉ ၶုၵ်းၸႂ်လႆႈၵုသူဝ်ႇ တီႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉ၊ ပေႃးတၢႆဢွၵ်ႇၵႂႃႇထိုင်မိူင်းၽီလႄႈသင်၊ မၢင်ၵေႃႉၵႂႃႇထိုင်မိူင်းသၢင်လႄႈသင်၊ ၵူၺ်းၵႃႈ မၼ်းၵႄႇၼႃႇ၊ ၼႂ်း 1 လၼႆႉ မၼ်းတေမီးလႆႈၵေႃႉလဵဝ်ၵူၺ်း။ ၼႆႉႁဝ်းဝႃႈ ၵပ်းၵၢႆႇလႄႈ လွင်ႈဢၼိၸ်ႉၸႃႇ ဝတ သင်ႇၶႃႇရႃႇ ဢုပႃႇတဝႃႇယ ထမ်ႇမိၼေႃး ဢုပၸ်ႉၸိတႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမေႃး သုၶေႃး။ ဢၼ်ၼႆႉ တေလႆႈဝႃႈတႄႉ မၼ်းပဵၼ်ၵႂၢမ်း တီႈဢၼ်ၵူၼ်းတၢႆ ဝေႇလႃႇပိူၼ်ႈတၢႆ ၶၢဝ်းယၢမ်းပိူၼ်ႈတၢႆၼၼ်ႉ ပိူၼ်ႈၵႂႃႇပၢင်သၵုၼ်ၼၼ်ႉၼႃႇ။ တီႈတႄႉတႄႉ မိူဝ်ႈၵူႈပွၵ်ႈၼႆႉ ပိူၼ်ႈပဵၼ်ၸိူင်ႉၼၼ်ၼႃႇ။ ၽြႃးပဵၼ်ၸဝ်ႈႁဝ်း တိူၼ်သတိ ၵမ်းလိုၼ်းသုတ်းဝႃႈ ယႃႇပေယူႇလွၵ်ႇၵိၼ်လၢႆၼႃႇ၊ ႁဝ်းၶႂ်ႈယႂ်ႇၶိုၼ်ႈၵေႃႈယဝ်ႉဢႃႈ၊ တေႃႈၼင်ႇၵဝ်ပဵၼ်ၽြႃးၼႆႉ ၵဝ်ယင်းတေလႆႈတၢႆ ၼၼ်ႉၼႃႇ၊ ၶႂ်ႈဝႃႈၸိူင်ႉၼၼ်ၼႃႇ။ မိူၼ်ၼင်ႇသူပဵၼ်ပုထုၸၼႃႇၼႆႉ ပေႃးသူ သင်ဝႃႈသူၶႂ်ႈပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆၸိုင် ၼႆႉ ႁႃလႄႈသဵၼ်ႈတၢင်းၼင်ႇႁိုဝ်လႄႈ တေဢမ်ႇလႆႈၵိူတ်ႇထဝ်ႈပဵၼ်တၢႆ။ ဢၼ်ၼႆႉၵေႃႈ ပေႃးႁဝ်းမႃးၸႅၵ်ႇၽႄၵေႃႈ မီးတွၼ်ႈၼိုင်ႈ။ ၼၼ်ႉၵေႃႈ ၶႂ်ႈႁႂ်ႈၵူၼ်းႁဝ်းႁူႉဝႃႈ ၶႂ်ႈပဵၼ်ၶုၼ်ၵေႃႈယဝ်ႉ ၶႂ်ႈႁၢင်ႈလီၵႃႈႁိုဝ်ၵေႃႈယဝ်ႉဢႃႈ ၶႂ်ႈမၢၵ်ႈမီးလီပဵၼ်ၵႃႈႁိုဝ်ၵေႃႈယဝ်ႉဢႃႈ ဢမ်ႇပူၼ်ႉလႆႈလွင်ႈတၢင်းတၢႆ ဢၼ်ဝႃႈၼၼ်ႉ ၵိူတ်ႇၵိူတ်ႇတၢႆတၢႆ ပဵၼ်ပဵၼ်လူႉလူႉၼႆႉ ဢၼိၸ်ႉၸ ဢၼ်ဝႃႈၼၼ်ႉ။ တေႃႈၼင်ႇ ပဵၼ်ၽြႃးပဵၼ်ၸဝ်ႈ ရႁၼ်းတႃႇၶဝ်ၸဝ်ႈ ဢရိယႃႇၶဝ်ၸဝ်ႈၵေႃႈ ယင်းဢမ်ႇပူၼ်ႉလႆႈလွင်ႈတၢႆ။ ၵူၺ်းၵႃႈ မၼ်းပိူင်ႈၵၼ်တီႈဝႃႈ ပေႃးတၢႆယဝ်ႉၼႆ မၼ်းတေၵႂႃႇႁပ်ႉပူၺ်လွင်ႈတၢင်းသုၶၵတ်းယဵၼ် မိူင်းၽီမိူင်းသၢင်ၼႆႉ ၼိပ်ႉပၢၼ်ႇ တေလႆႈဝႃႈၸိူင်ႉၼၼ်ၼႃႇ။ ၵူၼ်းႁဝ်း ပေႃးမၼ်းပွင်ႇ ၼႂ်းပၢင်သၵုလၼၼ်ႉ မၼ်းပဵၼ်တြႃး သဵတ်ႈၸႃႇတြႃးၵမ်းလဵဝ်ၼႃႇ။ ၵေႃႈၼႆ သွင်မႃးၼႆႉ တုၵ်ႉၶဝတ သင်ႇၶႃႇရႃႇ ဢုပႃႇတဝႃႇယ ထမ်ႇမိၼေႃး ဢုပၸ်ႉၸိတႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမေႃး သုၶေႃး။ တုၵ်ႉၶဝတ သင်ႇၶႃႇရႃႇ ဢၼ်ႁဝ်းလႆႈမႃးၵိူတ်ႇၵိူတ်ႇတၢႆတၢႆ ပဵၼ်ပဵၼ်လူႉလူႉ ၼႂ်းသင်ႇၶႃႇရ လွင်ႈတၢင်းၵိူတ်ႇၵိူတ်ႇထဝ်ႈပဵၼ်တၢႆၼႆႉ မၼ်းပဵၼ်ၵွင်တုၵ်ႉၶလူင်ၼႆႉ။ ယႃႇပေၸူမ်းတႃႇတေလႆႈမႃးၵိူတ်ႇမႃးတၢႆထႅင်ႈၼႃႇ လႆႈဝႃႈၸိူင်ႉၼႆ။ ပေႃးၶႂ်ႈပူၼ်ႉလွင်ႈတၢင်းတုၵ်ႉၶၼႆၵေႃႈ လူဝ်ႇႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆႉ။ ဢၼ်ႁဵတ်းႁႂ်ႈႁဝ်းလႆႈမႃးပဵၼ်တုၵ်ႉၶၶၢၼ်ၸႂ်ၼႆႉ ၵွပ်ႈပိူဝ်ႈဝႃႈ ၸႂ်တၼ်ႇႁႃႇ ဢုပႃႇတၢၼ်ႇ ၵွပ်ႈပိူဝ်ႈမီးဢၵျွင်းတုၵ်ႉၶလႄႈ ၸင်ႇလႆႈမီးဢၵျူဝ်းတုၵ်ႉၶ။ ပေႃးၽႂ်တတ်းလႆႈႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ လပ်းသုတ်းသဵင်ႈၵႂႃႇယဝ်ႉၼႆၵေႃႈ မၼ်းတေၶဝ်ႈၵႂႃႇတီႈၽွၼ်းဢၵျူဝ်းသုၶ တီႈပဵၼ်သၼ်ႇတိသုၶ ဢမတထၢတ်ႈ တေလႆႈပူၼ်ႉတုၵ်ႉၶလႆႈတႄႉ။ ဢၼ်ၼႆႉၵေႃႈ မၼ်းၵေႃႈသမ်ႉ ပေႃးတေမႃးဝႃႈ ၵပ်းၵၢႆႇလွင်ႈ ဢရိယႃႇ တင်ႈတႄႇသေႃးတႃႇပၼ်ႇ သၵိတႃႇၵမ်ႇ ဢၼႃႇၵမ်ႇ ရႁၼ်းတႃႇၶဝ်ၼႆႉၵေႃႈ မိူၼ်ၼင်ႇ ပုတ်ႉထၶမ်းၽြႃးပဵၼ်ၸဝ်ႈၶဝ်ၼႆႉ ၶဝ်ႈၵႂႃႇယူႇတီႈ သၼ်ႇတိသုၶ ဢမတထၢတ်ႈၼၼ်ႉၼႃႇ။ ၵူၺ်းၵႃႈ ပေႃးပဵၼ်သေႃးတႃႇပၼ်ႇၼႆၵေႃႈ မၼ်းၶဝ်ႈၵႂႃႇထိုင်တီႈပဵၼ်သုၵတိပုင်ႇၼၼ်ႉၼႃႇ၊ မၼ်းပေႃးၶိုၼ်းမႃးတႄႇပတိသၼ်ႇထေႇ တီႈတုၵ်ႉၶတိပုင်ႇၼၼ်ႉၼႃႇ။ ၶႂ်ႈမႃးၵေႃႈ မၼ်းမႃး။ ၸင်ႇဝႃႈ ပေႃးပဵၼ်သေႃးတႃႇပၼ်ႇၼႆ ပေႃးလပ်းႁဵတ်ႇႁၢၵ်ႈငဝ်ႈၸွမ်း ဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းၵႂႃႇယဝ်ႉၼႆၵေႃႈ တေၵႂႃႇၸၢမ်းပူၺ်ၵုသူဝ်ႇ ႁွင်ႉဝႃႈ သုၵတိပုင်ႇ ၼႂ်းမိူင်းၽီ။ ပေႃးသုတ်းမိူင်းၽီၵေႃႈ ႁွတ်ႈထိုင်မိူင်းသၢင်၊ ပေႃးသုတ်းမိူင်းသၢင်ၵေႃႈ ဢဝ်ၼိပ်ႉပၢၼ်ႇ။ မိူၼ်ၼင်ႇ သၵိတႃႇၵမ်ႇၵေႃႈ ၼင်ႇၼၼ်ၼင်ႇၵဝ်ႇ ၵႂႃႇထိုင်မိူင်းၽီ၊ ပေႃးသုတ်းမိူင်းၽီ ဢဝ်ၵႂႃႇမိူင်းသၢင်။ မိူၼ်ဢၼႃႇၵမ်ႇၼႆၵေႃႈ ပေႃးတၢႆယဝ်ႉ ၵႂႃႇယူႇမိူင်းသၢင်ၵမ်းလဵဝ်။ ပေႃးၵႂႃႇပျေႃႇၼႂ်းမိူင်းသၢင်ယဝ်ႉၼႆၵေႃႈ ပေႃးသုတ်းၸူဝ်ႈသၢင်ယဝ်ႉၼႆၵေႃႈ ၶဝ်ႈၼိပ်ႉပၢၼ်ႇၵမ်းလဵဝ်။ ပေႃးပဵၼ်သေႃးတႃႇပၼ်ႇ သၵိတႃႇၵမ်ႇၼႆ မၼ်းယင်းတိုၵ်ႉမီးၸႂ်ၽူဝ်ၸႂ်မေး ယင်းတိုၵ်ႉလူဝ်ႇမီးၵေႃႉမီးၵူႈယူႇ။ ၵူၺ်းၵႃႈ တုၵ်ႉၵတိပုင်ႇ ဢၼ်ဝႃႈၼႆႉ တေဢမ်ႇမႃးၶိုၼ်းၼႃႇ။ ၵူၺ်းၵႃႈ ပေႃးပဵၼ်သၢင်ၼႆၼႆႉ မၼ်းဢမ်ႇမီးဢႃႈ၊ ပဵၼ်ၽူဝ်ပဵၼ်မေး ၽူႈယိင်းၽူႈၸၢႆးၵေႃႈ ဢမ်ႇမီးဢႃႈ။ ပေႃးၵႂႃႇႁွတ်ႈၸွတ်ႇထိုင်မိူင်းသၢင်ယဝ်ႉၼႆၵေႃႈ ပေႃးတၢႆမိူင်းသၢင်ၵေႃႈ ဢဝ်ၼိပ်ႉပၢၼ်ႇ ပဵၼ်ရႁၼ်းတႃႇၵႂႃႇၼႆ။ မၼ်းၵေႃႈပိူင်ႈၵၼ်ၸိူင်ႉၼၼ်ၼႃႇ။ ပေႃးပဵၼ်ၸဝ်ႈရႁၼ်းတႃႇၶဝ် ပၸ်ႉၸေႇၵပုတ်ႉထၶဝ် ပုတ်ႉထၶမ်းၽြႃးပဵၼ်ၸဝ်ႈၵေႃႈ မၼ်းၵေႃႈလပ်းသုတ်းသဵင်ႈၵႂႃႇ ၵေႃႈၵႂႃႇၸၢမ်းပူၺ်သုၶ တီႈၵတ်းယဵၼ် တီႈႁွင်ႉၼိပ်ႉပၢၼ်ႇၵမ်းလဵဝ်။ ဢၼ်ၼႆႉဝႃႈၵပ်းၵၢႆႇလူၺ်ႈလွင်ႈ ပေႃးတေဢဝ်လွင်ႈတၢင်းပုထုၸၼဝႃႈလူးၼႆႉ သုၶၼႂ်းမိူင်းလေႃးၵၼႆႉ ဢမ်ႇမီးဢႃႈ သုၶၼႂ်းလေႃးၵၼႆႉ ပေႃးတေၸႅၵ်ႇၽႄၼႆတႄႉၵေႃႈ ဢၼ်ၵူၼ်းမီးသိၼ်မီးထမ်း ၵူၼ်းမီးသမထသမႃႇထိၼႆႉၵေႃႈ ပေႃးတၢႆၼႆႉ တေႃႇတႄႉပၢႆလႆႈၸူဝ်ႈၵႅတ်ႉၸူဝ်ႈၶၢဝ်း ၵႂႃႇယူႇမိူင်းၽီ ပေႃးတၢႆမိူင်းၽီလူင်းမႃးတၢင်းတႂ်ႈ ၵႂႃႇပဵၼ်မိူင်းသၢင် ပေႃးတၢႆသၢင်လူင်းမႃးတၢင်းတႂ်ႈ ပွင်ႇဝႃႈမၼ်းပူၼ်ႉလွင်ႈတၢင်းတုၵ်ႉၶလႆႈတႄႉ ပေႃးပဵၼ်ပုထုၸၼ ပေႃးပဵၼ်ဢရိယႃႇၼႆႉ သမ်ႉဢမ်ႇမႃးၶိုၼ်းယဝ်ႉဢႃႈ။ ပေႃးတၢႆဢဝ်ၶိုၼ်ႈမိူင်းၽီ ပေႃးထိုင်မိူင်းၽီဢဝ်ၶိုၼ်ႈမိူင်းသၢင် ပေႃးၶဝ်ႈမိူင်းသၢင်ၵေႃႈဢဝ်ၼိပ်ႉပၢၼ်ႇ ၼႆႉမၼ်းပိူင်ႈၵၼ်တီႈလႂ်ၵၼ်ၼႃႇ။ ဢၼတ်ႉတဝတ သင်ႇၶႃႇရႃႇ ဥပႃႇတဝယထမ်ႇမိၼေႃး ဥပ္ပၸိတႃႇ ၼိရုဇ်ႇသၼ်ႇတိ တေႇသင်ႇ ဢုပသမေႃး သုၶေႃး။ ဢၼတ်ႉတဝႃႈၼႆႉ မၼ်းဢမ်ႇမီးလွၼ်ႉမီးၵႅၼ်ႇ ပေႃးသႂ်ႇတၢင်းၼိူဝ်လူင်းတၢင်းတႂ်ႈ မိူၼ်ၼင်ႇဝူၵ်ႇမႆႉဢမ်ႇမီးတႃ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ႁဵတ်းၸိူင်ႉႁိုဝ်လွင်ႈ ၼႂ်းရုပ်ႈၼၢမ်ႇၶၼ်ႇထႃႇၶွင်ႁဝ်းၼႆႉ မၼ်းမီးလွင်ႈတၢင်းသၽႃႇဝ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း ဢမ်ႇမၼ်ႈၵိုမ်း ပဵၼ်တုၵ်ႉၶ ပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ဢမ်ႇၶႂ်ႈၵိူတ်ႇၵေႃႈၵိူတ်ႇ ဢမ်ႇၶႂ်ႈထဝ်ႈၵေႃႈထဝ်ႈ ဢမ်ႇၶႂ်ႈပဵၼ်ၵေႃႈပဵၼ် ဢမ်ႇၶႂ်ႈတၢႆၵေႃႈတၢႆ။ ၵိူတ်ႇၶိုၼ်ႈတင်ႈယူႇယဝ်ႉၵေႃႈလူႉၵႂႃႇ ၵိူတ်ႇၶိုၼ်ႈတင်ႈယူႇယဝ်ႉၵေႃႈလူႉၵႂႃႇ ၼႆႉပဵၼ်သၽႃႇဝၶွင်ဢၼတ်ႉတ။ ဥပႃႇတဝယထမ်ႇမိၼေႃး ပေႃးပဵၼ်ၸိူင်ႉၼၼ်ၼႆၸိုင် ၵွပ်ႈပိူဝ်ႈဢၼ်လႂ်ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်း တီႈပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတၼႃႇ။ မၼ်းလုၵ်ႉတီႈ ဢုပႃႇတၢၼ်ႇတၼ်ႇႁႃႇ ဢုပႃႇတၢၼ်ႇၸႂ်ၸပ်းၸႂ်ၸွႆးၸႂ်ပႅၼ်း လုၵ်ႉတီႈဢတ်ႉတတိတ်ႉထိ လုၵ်ႉတီႈဢတ်ႉတတိတ်ႉထိ လေႃးၽ မႃႇၼ ၵိူတ်ႇၶိုၼ်ႈပဵၼ်ငဝ်ႈမၼ်းၼႆလႄႈ ၼႂ်းၵိလေႇသႃႇ 10 တူဝ်ၼႆႉ ထမ်ႇမႃႇယ ဢုပၸ်ႉၸိတႃႇ ၼိရုတ်ႉသၼ်ႇတိ ထမ်ႇမႃႇၼႆႉ ပွင်ႇဝႃႈ တေလႆႈႁဵတ်းႁဵတ်ႇႁၢၵ်ႈငဝ်ႈဢၵျွင်း သုၶ တတ်းပႅတ်ႈ ဢုပႃႇတၢၼ်ႇ တၼ်ႇႁႃႇ ၵိလေႇသႃႇ တူၵ်းမူတ်းသုတ်းသဵင်ႈၵႂႃႇယဝ်ႉၼႆၵေႃႈ ဢုပၸ်ႉၸိတႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမမေႃး သုၶေႃး။ ပေႃးဢုပႃႇတၢၼ်ႇ တူၵ်းမူတ်းပုတ်းသုတ်းသဵင်ႈၵႂႃႇယဝ်ႉၼႆ တၼ်ႇႁႃႇ တူၵ်းမူတ်းပုတ်းသုတ်းသဵင်ႈၵႂႃႇယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ်တီႈသုၶ ၵတ်းယဵၼ် ႁွင်ႉဝႃႈၼိပ်ႉပၢၼ်ႇ။ ပေႃးဝၢၼ်ႇသၽေႃး ဢၼတ်ႉတယဝ်ႉၼႆၵေႃႈ မၼ်းတေတတ်းပႅတ်ႈဢတ်ႉတ။ ပေႃးတတ်းပႅတ်ႈဢတ်ႉတယဝ်ႉၼႆၵေႃႈ တၼ်ႇႁႃႇ ဢုပႃႇတၢၼ်ႇၼႆႉ မၼ်းတေတူၵ်းၶၢတ်ႇ မၼ်းတေတူၵ်းၶၢတ်ႇ သဵင်ႈႁႃႉ ဢမ်ႇသဵင်ႈႁႃႉၼႆၵေႃႈ ပေႃးပဵၼ်ရႁၼ်းတႃႇ ပၸ်ႉၸေႇၵပုတ်ႉထ ပဵၼ်ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ မၼ်းတတ်းပႅတ်ႈယူႇ ၸိူဝ်းၼႆႉ မၼ်းတတ်းပႅတ်ႈယူႇ 1500 ၼႆႉ တတ်းပႅတ်ႈၵမ်းလဵဝ်ၵၼ်ၼႃႇ။ မီးဢႃႉ ၵိလေႇသႃႇၼႆႉ ပေႃးတၢႆၵေႃႈ ၶဝ်ႈၵႂႃႇမိူင်းၼိပ်ႉပၢၼ်ႇ ၵတ်းယဵၼ်ဢႃႉ လူဝ်ႇလႆႈပႂ်ႉလၢႆလၢႆၸၼ်ႉ လၢႆလၢႆၵမ်းဢေႃႈ။ ပေႃးတၢႆယဝ်ႉၵေႃႈ ပဵၼ်ဢၼုပႃႇတိသေႇသၼိပ်ႉပၢၼ်ႇ ဢဝ်ၼိပ်ႉပၢၼ်ႇၵႂႃႇ။ ၵူၺ်းၵႃႈ ပေႃးပဵၼ်သေႃးတႃႇပၢၼ်ႇၼႆႉ မၼ်းတတ်းၵိလေႇသႃႇလႆႈယူႇသွင်တူဝ် ၵိုတ်းထႅင်ႈပႅတ်ႇတူဝ်။ ယွၼ်ႉပိူဝ်ႈဝႃႈ ၵိုတ်းထႅင်ႈပႅတ်ႇတူဝ်ၼႆလႄႈ မၼ်းၵေႃႈၵႂႃႇႁွတ်ႈထိုင်မိူင်းၽီၼႆႉ ၵႂႃႇၸၢမ်ႇပူၺ်ၼႂ်းမိူင်းၽီ။ ပေႃးပဵၼ်ၵူၼ်းၸၢႆးၼႆႉ ပေႃးတၢႆၵေႃႈ ပဵၼ်ၶုၼ်ၽီဢႃႉ။ မီးၼၢင်းၽီဝႅတ်ႉလွမ်ႉဝႆႉ 500 1000 ၼႆႉ။ ပေႃးပဵၼ်ၼၢင်းၽီၼႆႉၵေႃႈ ပေႃးပဵၼ်ၵူၼ်းယိင်းၼႆႉ ပေႃးတၢႆၵေႃႈ ပဵၼ်ၼၢင်းၽီဢႃႉ။ ၶွင်ဢၵိလေႇသႃႇၼႆႉ မၼ်းယင်းၵိုတ်းတင်းပႅတ်ႇတူဝ်ၼႃႇ ၼႂ်း 10 တူဝ်ၼၼ်ႉ ဢၼ်ၵႂႃႇ ဢၼ်ၵႅပ်ႈၵႅပ်ႈမၼ်းၼၼ်ႉ။ ၵေႃႈလႆႈ ပေႃးပဵၼ်သၵေႇတႃႇၵၢမ်ႇၼႆ ၼႂ်းပႅတ်ႇတူဝ်ၼႆႉ မၼ်းယွမ်းၵႂႃႇၶိုင်ႈၶိုင်ႈ။ ဢၼ်ၼႆႉသမ်ႉၶိုၼ်ႈၸၼ်ႉသုင်ၼိူဝ်သေႃးတႃႇပၢၼ်ႇ။ မိူၼ်ၼင်ႇ ပေႃးပဵၼ်သေႃးတႃႇပၢၼ်ႇၼႆႉ မၼ်းတေလႆႈတၢႆထႅင်ႈၸဵတ်းပွၵ်ႈ။ ပေႃးပဵၼ်သၵေႇတႃႇၵၢမ်ႇၼႆႉ တေလႆႈတၢႆထႅင်ႈသၢမ်ပွၵ်ႈ။ ပေႃးပဵၼ်ဢၼႃႇၵၢမ်ႇၼႆႉ တေလႆႈတၢႆထႅင်ႈပွၵ်ႈၼိုင်ႈ။ ပေႃးပဵၼ်ရႁၼ်းတႃႇ ပၸ်ႉၸေႇၵပုတ်ႉထ ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ တိုၼ်းဢမ်ႇတၢႆဢေႃႈ၊ လႆႈၸႂ်ဢမ်ႇတၢႆဢေႃႈ။ ၼၼ်ႉလႄႈ ပေႃးပဵၼ်သေႃးတႃႇပၢၼ်ႇၵေႃႈ မၼ်းၵေႃႈတၢႆဢေႃႈ ၵေႃႈႁွတ်ႈမိူင်းၽီၼင်ႇၵဝ်ႇ။ မၼ်းယင်းၶၢင်ႉၵိလေႇသႃႇ ၼႂ်းပႅတ်ႇတူဝ်ၼႆႉ ၶိုင်ႈၶိုင်ႈ။ ပေႃးပဵၼ်ဢၼႃႇၵၢမ်ႇယဝ်ႉၼႆ ပေႃးတၢႆၵႂႃႇယဝ်ႉၼႆ ၵႂႃႇႁွတ်ႈမိူင်းသၢင်ၵမ်းလဵဝ် ၼႂ်းၸၼ်ႉသုတ်ႉထဝႃႇသ ႁႃႈပုင်ႇၼၼ်ႉ။ ၵိလေႇသႃႇ ၼႂ်း 10 တူဝ်ၼႆႉ မၼ်းၵွႆပႅတ်ႈယူႇ ပႅတ်ႇတူဝ် ၵိုတ်းထႅင်ႈသွင်တူဝ် ပၢႆဢိတ်းၼိုင်ႈ မၼ်းၵွႆယူႇၸဵတ်းတူဝ်ပၢႆ။ ၵိုတ်းမႃႇၼ ၵိုတ်း ထိၼမိတ်ႉထ ယဝ်ႉၵိုတ်းလေႃးၽဢိတ်းၼႃႇ မၼ်းၵေႃႈၶၢင်ႉသွင်ပၢႆၶိုင်ႈၼႃႇ။ ပေႃးမၼ်းတၢႆၵႂႃႇယဝ်ႉၼႆဝႃႈ ႁွတ်ႈထိုင်မိူင်းသၢင်ဢႃႈ၊ မိူင်းသၢင်မၼ်းၸႅၵ်ႇၽႄဝႆႉယူႇႁႃႈထၢတ်ႈၼၼ်ႉၵေႃႈ မၢင်ၵေႃႉမႃးသတ်ႉထႃး ၼမ်းၼႃႈႁဵတ်းၵၢၼ်ၵႂႃႇ ပေႃးၵႂႃႇႁွတ်ႈထိုင်တီႈမိူင်းသုတသႃ ပေႃးဢဝ်ဝီႇရိယၶတ်းၸႂ်ႁဵတ်းၵႂႃႇ ၵႂႃႇႁွတ်ႈထိုင်တီႈမိူင်းသုတသီ ပေႃးဢဝ်သတိႁႅင်းၼမ်းၼႃႈၵႂႃႇ ၵႂႃႇႁွတ်ႈထိုင်တီႈဢဝိႁႃ ပေႃးဢဝ်သမႃႇထိႁႅင်းၼႆႉ ၵႂႃႇႁွတ်ႈထိုင်တီႈဢတ်ႉတပႃ ပေႃးဢဝ်ပိၺ်ႇၺႃႇဢွၼ်ႁူဝ်ထူဝ်းၼႃႈၼႆႉ ၵႂႃႇႁွတ်ႈထိုင်တီႈဢၵၼိထႃႇ ၼႆႉၵေႃႈ သၢင်ၵေႃႈမီးဝႆႉႁႃႈထၢတ်ႈၼၼ်ႉၵေႃႈ သၢင်တီႈပဵၼ်ဢၼႃႇၵၢမ်ႇၼၼ်ႉ ပုၼ်ႈတႃႇဢၼႃႇၵၢမ်ႇဝႆႉတီႈၵႂႃႇႁွတ်ႈလႆႈၼၼ်ႉ ပေႃးပဵၼ်ပုထုဇၼ်ႇၼႃႇတႄႉ ဢမ်ႇၸၢင်ႈမိူဝ်း။ ၵူၺ်းၵႃႈ မိူင်းၽီၼႆႉ ပုထုဇၼ်ႇၼႃႇၵေႃႈ ယင်းတိုၵ်ႉယူႇယူႇ၊ ၽီပုတ်ႉထၸၼ်ႇၼႃႇၵေႃႈ ၵူၺ်းၵႃႈ မိူင်းသၢင်သုတဝႃႇသႁႃႈပုင်ႇၼၼ်ႉ ၸၼ်ႉဢၼႃႇၵၢမ်ႇၶဝ်ၼၼ်ႉ မီးဢႃႈ။ ၽီၵေႃႈလႆႈ သၢင်ၵေႃႈလႆႈ ၵေႃႈဢမ်ႇၸၢင်ႈၵႂႃႇႁွတ်ႈဢႃႈ။ လိူဝ်သေပုတ်ႉထၽြႃးပဵၼ်ၸဝ်ႈႁဝ်း လႆႈၵႂႃႇႁွတ်ႈလႆႈ။ ဢၼ်ၼႆႉ ႁဝ်းဝႃႈ ပေႃးႁဝ်းမႃးဝူၼ်ႉတူၺ်းၼႆႉ ၼႂ်းပၢင်ႇသၵုလ ၵူၼ်းတီႈတၢႆၼၼ်ႉၼႃႇ ၵူၼ်းႁဝ်းပေႃးတၢႆမႃး ပဵၼ်ပီႈပဵၼ်ၼွင်ႉႁဝ်း ပဵၼ်ၵူၼ်းႁဝ်းမိုတ်ႈၵူၺ်း ပဵၼ်ပေႃႈပဵၼ်မႄႈ ပဵၼ်လုၵ်ႈပဵၼ်လၢၼ်ႁဝ်းၼႆႉ ပိူၼ်ႈၵႆႉႁဵတ်းလူး ပၢင်ႇသၵုလၼၼ်ႉ မိူင်းထႆးၼႆႉ ပိူၼ်ႈၶႅၼ်းႁဵတ်းမႃးၼမ်ၼႃႇ။ ၵူၺ်းၵႃႈ မိူင်းထႆးၵမ်ႈၼမ်ၼႆႉ ၶဝ်ဝႃႈ ဢၼိၸ်ႉၸႃႇ ဝတ သင်ႇၶႃႇရႃႇ ဢုပႃႇတဝႃႇယ ထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမူဝ်ႇ သုၶေႃး ဝႃႈတွၼ်ႈလဵဝ်ၵူၺ်း။ ၵူၺ်းၵႃႈ ပေႃးပဵၼ်တၢင်းမိူင်းႁဝ်းၼႆႉ သမ်ႉဝႃႈသၢမ်တွၼ်ႈ ဢၼိၸ်ႉၸႃႇ ဝတ သင်ႇၶႃႇရႃႇ ဢုပႃႇတဝႃႇယ ထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမူဝ်ႇ သုၶေႃး။ တုၵ်ႉၶႃႇ ဝတ သင်ႇၶႃႇရႃႇ ဢုပႃႇတဝႃႇယ ထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမူဝ်ႇ သုၶေႃး။ ဢၼတ်ႉတႃႇ ဝတ သင်ႇၶႃႇရႃႇ ဢုပႃႇတဝႃႇယ ထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမူဝ်ႇ သုၶေႃး ဝႃႈတင်းသၢမ်တွၼ်ႈၼႃႇ။ လွင်ႈတၢင်းဢၼိၸ်ႉၸ တုၵ်ႉၶ ဢၼတ်ႉတ ဝႃႈတင်းသၢမ်တွၼ်ႈ။ ဢၼ်ၼႆႉ ပေႃးပွင်ႇၸႅင်ႈလႅင်းၸႂ်ၵေႃႈ လႆႈဝႃႈမၼ်းပဵၼ်ၶေႃႈတြႃး။ တီႈတႄႉတႄႉ ပိူၼ်ႈႁေႃးၵၼ်ၵူၼ်းပဵၼ်ၼႃႇ ပိူၼ်ႈဢမ်ႇႁေႃးၵၼ်ၵူၼ်းတၢႆ။ ၵူၼ်းၼႆႉ မၼ်းတၢႆဝႃႈ မၼ်းဢမ်ႇႁူႉသင်ယဝ်ႉဢႃႈ။ ၵူၼ်းဢၼ်ယူႇ ဢၼ်လႆႈထွမ်ႇမၼ်းၼႃႇ ပိူၼ်ႈႁေႃးၵၼ်ၵူၼ်းဢၼ်တိုၵ်ႉ ထွမ်ႇယိၼ်းၼၼ်ႉၼႃႇ။ ပုၼ်ႈၸဝ်ႈတီႈပိူၼ်ႈၵႂႃႇသုတ်ႇၵေႃႈ သမ်ႉၶိုၼ်းဝူၼ်ႉၶူၼ်ႉၶႆႈၶိုၼ်း ၶေႃႈသင်ႇၵႂၢမ်းသွၼ် တီႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ၵမ်းလိုၼ်းသုတ်း တီႈမၼ်းၸဝ်ႈတေဢဝ်ပရိၼိပ်ႉပၢၼ်ႇၵႂႃႇၼႆႉ လႆႈသင်ႇလၢတ်ႈဝႆႉတီႈၸဝ်ႈဢႃႇၼၼ်ႇတႃႇ ဝႃႈၵပ်းၵၢႆႇလွင်ႈပၢင်ႇသၵုလၼႆႉ။ ဢၼ်ၼႆႉၵေႃႈ ပဵၼ်ၶေႃႈတြႃးတီႈၽြႃးပဵၼ်ၸဝ်ႈႁဝ်း တေႃႇထိုင်မၼ်းၸဝ်ႈ ပေႃးၶဝ်ႈသူၼ်မႁႃၶမ်းၵႂႃႇယဝ်ႉၼႆႉၵေႃႈ ယင်းဢမ်ႇလူင်လိုမ်း ၼႂ်းလႄႈ ဢီးလူၼႂ်းဝေႇၼေႇယသတ်ႉတဝႃႇ။ ပေႃးၽႂ်ႁဵတ်းတႄႉ ၸၢင်ႈတႄႉ တိုဝ်းၵမ်တႄႉၵေႃႈ တေလႆႈပူၼ်ႉတုၵ်ႉၶတႄႉ မိူၼ်ၵဝ်ၼႆႉ ပေႃးတေဝႃႈၸိူင်ႉၼႆ။ ၵဝ်ၼႆႉ ပေႃးၵိူတ်ႇယဝ်ႉၵေႃႈ ဢမ်ႇတၢႆထႅင်ႈယဝ်ႉဝႃႈ ၶႂ်ႈဝႃႈၸိူင်ႉၼႆ ၵူၺ်းၵႃႈ ဢမ်ႇဝႃႈဝႆႉၵႃႈ။ ပေႃးသူဢမ်ႇႁဵတ်းတြႃးၼႆ သူတေလႆႈၵိူတ်ႇၵိူတ်ႇတၢႆတၢႆ တိၵ်းတိၵ်းဢႃႈ၊ ဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈဢီႈပွၵ်ႈဢႃႈ။ ပေႃးၸွမ်းၸႂ်တၼ်ႇႁႃႇ ၸွမ်းၸႂ်ဢုပႃႇတၢၼ်ႇ ၸႂ်ၸပ်းၸႂ်ၸွႆး ၸႂ်တိတ်းၸႂ်ၵပ်းယူႇ။ ပေႃးမႃးၼင်ႈတြႃး တိုၵ်ႉဝႃႈပဵၼ်ၶႃၵဝ်ယူႇတိၵ်းတိၵ်း၊ ဢၼ်တုၵ်ႉၶမၼ်းၽုတ်းၵေႃႇၵိူတ်ႇၶိုၼ်ႈပဵၼ်မႃး သမ်ႉဢမ်ႇၶႂ်ႈၶၢမ်ႇ။ ဢၼတ်ႉတ မၼ်းဢုပ်ႉပိူင်ႇလႆႈ သမ်ႉဝႃႈဢုပ်ႉပိူင်ႇလႆႈတိၵ်းတိၵ်း၊ ပဵၼ်ၶႃၵဝ် ၵဝ်တုၵ်ႉၶၼႃႇ ၵဝ်ဢုပ်ႉပိူင်ႇလႆႈယူႇ။ ၽြႃးပဵၼ်ၸဝ်ႈဝႃႈပဵၼ်ဢၼိၸ်ႉၸ ႁဝ်းသမ်ႉဝႃႈပဵၼ်ၼိၸ်ႉၸ၊ ၽြႃးပဵၼ်ၸဝ်ႈဝႃႈပဵၼ်တုၵ်ႉၶ ႁဝ်းသမ်ႉဝႃႈပဵၼ်သုၶ၊ ၽြႃးပဵၼ်ၸဝ်ႈဝႃႈပဵၼ်ဢၼတ်ႉတ ႁဝ်းသမ်ႉဝႃႈပဵၼ်ဢတ်ႉတ တိၵ်းတိၵ်းၵေႃႈ ႁဝ်းၸၢင်ႈႁဵတ်းႁိုဝ်လႃႇ။ ၵေႃႈၵွႆမၼ်းၼႆႉ မၼ်းငၢမ်ႇၵၼ်ၼေႃႈ တီႈဢုၼ်ႇၶမ်းၽြႃးပဵၼ်ၸဝ်ႈႁေႃးဝႆႉလႄႈ ဢၼ်ႁဝ်းႁဵတ်းၼႆႉ မိူၼ်ၼင်ႇႁဝ်းမႃးႁဵတ်းယူႇ ၽွင်းယၢမ်းလဵဝ်ၼႆႉၵေႃႈ မိူၼ်ၼၼ်ၼႃႇ။ ၶႂ်ႈႁူႉဝႃႈ ဢၼိၸ်ႉၸ မၼ်းၵိုမ်း ဢၼ်ၸဵပ်းၵႅၼ်ႇတူင်ႉတွတ်ႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ မၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်း။ ယႃႇပေထၢင်ႇဝႃႈ မၼ်းပဵၼ်လူႉ၊ ယႃႇပေထၢင်ႇဝႃႈ ၸဵပ်းတိၵ်းတိၵ်း။ ပေႃးတူၺ်းၵႂႃႇတိၵ်းတိၵ်းၵေႃႈ မၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်းဢႃႈ။ ၸဵပ်းၼႆႉ မၼ်းဢမ်ႇၸႂ်ႈဝႃႈ မီးပဵၼ်ၶိုၵ်ႉပဵၼ်သွၵ်ႇ ပဵၼ်ဝႃးပဵၼ်လၵ်း၊ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉတိၵ်းတိၵ်းဢႃႈ။ ယွၼ်ႉပိူဝ်ႈဝႃႈ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉလႄႈ မၼ်းၸင်ႇလႆႈပဵၼ်တုၵ်ႉၶ။ ဢၼ်ႁဝ်းႁၼ်ၼႂ်းလွင်ႈတၢင်းသၽႃႇဝ သိုပ်ႇပဵၼ်သိုပ်ႇလူႉ မၼ်းၶၢၼ်ၸႂ် မၼ်းတုၵ်ႉၶ။ တုၵ်ႉၶ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇ ၽွင်းယၢမ်းလဵဝ်ၼႆႉ ၸွင်ႇမၼ်းဢုပ်ႉပိူင်ႇလႆႈႁႃႉ ဢမ်ႇလႆႈ၊ မၼ်းဢမ်ႇလႆႈ၊ မၼ်းပဵၼ်ဢၼတ်ႉတ။ ၸဵပ်း ၸဵပ်းၼႆႉၵေႃႈ ပဵၼ်ဢၼတ်ႉတ။ တူဝ်ၵဝ် တူဝ်ၵဝ်ဢမ်ႇမီး၊ ၸႂ်ၵဝ် ၸႂ်ၵဝ်ဢမ်ႇမီး။ ဢၼ်မၼ်းၸဵပ်း ၸဵပ်းၼႆႉ ႁူႉဝႃႈမၼ်းပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ၼႆႉၵေႃႈပဵၼ်လၢႆး တႃႇတေဢဝ်ဢုပႃႇတၢၼ်ႇ တႃႇတေဢဝ်တၼ်ႇႁႃႇဢုပႃႇတၢၼ်ႇ တူၵ်းၶၢတ်ႇဝႃႈ ၼင်ႇႁိုဝ်လႄႈ ႁဝ်းပေႃးတေဢမ်ႇလႆႈၵိူတ်ႇလႆႈတၢႆ၊ ၼင်ႇႁိုဝ်လႄႈ တေဢမ်ႇလႆႈပဵၼ်ဢၼိၸ်ႉၸ တေဢမ်ႇလႆႈပဵၼ်တုၵ်ႉၶ တေဢမ်ႇလႆႈပဵၼ်ဢၼတ်ႉတၼၼ်ႉ ႁဝ်းၵေႃႈသမ်ႉလူဝ်ႇလႆႈႁဵၼ်းႁူႉ သၽႃႇဝပိူင်တႄႉ တီႈမၼ်းပဵၼ်ယူႇ။ ႁဝ်းတေလႆႈမႃးလွင်ႈတၢင်းၼိၸ်ႉၸ သၼ်ႇတိ သုၶ မတ ထၢတ်ႈၼၼ်ႉ။ တၢၼ်ႇႁဝ်းတေလႆႈမႃးလွင်ႈတၢင်း ၼိၸ်ႉၸ သၼ်ႇတိ သုၶ မတ ထၢတ်ႈၼၼ်ႉၼႆႉ ႁဝ်းသမ်ႉတေလႆႈႁူႉလွင်ႈတၢင်းတီႈမၼ်းဢမ်ႇမၼ်ႈၵိုမ်း မၼ်းသိုပ်ႇပဵၼ်သိုပ်ႇလု။ ပေႃးႁူႉလွင်ႈတၢင်းဢၼ်ဢမ်ႇမၼ်ႈၵိုမ်း သိုပ်ႇပဵၼ်သိုပ်ႇလု ႁဝ်းတေလႆႈလွင်ႈတၢင်းတီႈမၼ်ႈၵိုမ်း။ ပေႃးႁၼ်ဝႃႈမၼ်းပဵၼ်တုၵ်ႉၶၼႆ ႁဝ်းတေလႆႈလွင်ႈတၢင်းတီႈမၼ်းပဵၼ်သုၶ။ ပေႃးႁၼ်လွင်ႈတၢင်းဢၼတ်ႉတၼႆၵေႃႈ ႁဝ်းတေလႆႈလွင်ႈတၢင်းဢမတ။ ႁဝ်းတေလႆႈလွင်ႈတၢင်းဢမတၼႆႉ ပွင်ႇဝႃႈ ပဵၼ်ဢမတထၢတ်ႈဢႃႈ။ ၶဝ်ႈၵႂႃႇႁွတ်ႈၸွတ်ႇထိုင်တီႈႁိူၼ်းတႄႉဢႃႈ။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇ ဢၼ်တုၵ်ႉၶၶၢၼ်ၸႂ်ယူႇမိူဝ်ႈလဵဝ်ၼႆႉ ဢမ်ႇမၼ်ႈၵိုမ်း ပဵၼ်ႁိုဝ်ၵေႃႈယဝ်ႉ ၵေႃႈမၼ်းတေႁၢႆၵႄႈ မၼ်းတေလုၵႄႈ မၼ်းဢမ်ႇၸႂ်ႈတေမီးပဵၼ်ၶိုပ်ႈပဵၼ်သွၵ်ႇပဵၼ်ဝႃးၼင်ႇၵဝ်ႇၵႂႃႇ။ ၶတ်းၸႂ်လႆႈတူၺ်းၵႂႃႇတိၵ်းတိၵ်းဢႃႈ။ ဢၼ်ၼႆႉႁဝ်းယုမ်ႇယမ်ဝႃႈ မၼ်းဢမ်ႇမၼ်ႈၵိုမ်းၸဵပ်းၼႆႉ။ တီႈမၼ်းၸဵပ်းယူႇ မၼ်းၶၢၼ်ဢူၵ်းၶၢၼ်ၸႂ်ယူႇၼႆႉ မၼ်းပဵၼ်တုၵ်ႉၶၶၢၼ်ၸႂ်။ ပေႃးၵဝ်တေၸွမ်းဢူၵ်းၸွမ်းၸႂ်မၼ်းယူႇတိၵ်းတိၵ်းၼႆၵေႃႈ တေလႆႈတုၵ်ႉၶတိၵ်းတိၵ်းၵူၺ်း တေဢမ်ႇပူၼ်ႉလႆႈ လွင်ႈတၢင်းတုၵ်ႉၶၶၢၼ်ၸႂ်ၼႆႉ။ ၵေႃႈၵႃႈတေလႆႈယွမ်းႁပ်ႉဢႃႈ တုၵ်ႉၶၼႆႉ ပဵၼ်ႁိုဝ်ၵေႃႈယဝ်ႉဢႃႈ။ တေလႆႈမီးၸႂ်ၸိူင်ႉၼႆ။ မၼ်းၸဵပ်းႁူဝ် ၸဵပ်းၶႃ ၸဵပ်းမိုဝ်း ၸဵပ်းတူဝ်ၵေႃႈ မၼ်းဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၵူၼ်ႈၵဝ် ဢမ်ႇၸႂ်ႈၸႂ်ၵဝ်။ ၸဵပ်းၼႆၵေႃႈ ဢမ်ႇၸႂ်ႈၵဝ်။ ပေႃးမၼ်းပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် ၸႂ်ၵဝ် ၸဵပ်းၵဝ်ၵေႃႈ ယႃႇပေႁႂ်ႈမၼ်းၸဵပ်း ႁႂ်ႈမၼ်းႁၢႆၵမ်းလဵဝ်။ ပေႃးမၼ်းပဵၼ်ႁူဝ်ၵဝ် ယႃႇပေမီးႁူဝ်ၶႆႈ၊ ပေႃးမၼ်းပဵၼ်ၶႃၵဝ် ယႃႇပေမီးၶႃၸဵပ်း၊ ပေႃးမၼ်းပဵၼ်ဢႅဝ်ၵဝ် ယႃႇပေမၼ်းမီးဢႅဝ်ၸဵပ်း၊ ပေႃးမၼ်းပဵၼ်ၸႂ်ၵဝ်ၼႆႉ ယႃႇပေမီးမၼ်းလွင်ႈတၢင်းၶၢၼ်ၸႂ်၊ ပေႃးမၼ်းပဵၼ်ၸဵပ်းၵဝ်ၼႆႉ ယႃႇပေမၼ်းၸဵပ်း။ ပေႃးၵဝ်သင်ႇလႆႈ ပေႃးပဵၼ်ဝေႇတၼႃႇၶွင်ၵဝ်ၼႆႉ ဢၼ်ၼႆႉၵေႃႈ ပဵၼ်လၢႆးတီႈဢၼ် ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းသွၼ်ဝႆႉၼႃႇ။ မၼ်းၵေႃႈသမ်ႉၶိုၼ်းမႃးငၢမ်ႇတႅၼ်းႁဝ်းႁဵတ်းယူႇမိူဝ်ႈလဵဝ်ၼႆႉၼင်ႇၵဝ်ႇ။ မၼ်းၵေႃႈပဵၼ်သဵတ်ႈၸႃႇတြႃးသီႇပိူင်ၼင်ႇၵဝ်ႇ ပေႃးႁဝ်းမေႃဢဝ်တႄႉၵေႃႈ ပေႃးႁဝ်းႁဵတ်းၸွမ်းတီႈၼႆႈတိၵ်းတိၵ်း မိူၼ်ၼင်ႇၶေႃႈသင်ႇၵႂၢမ်းသွၼ် ၵမ်းလိုၼ်းသုတ်း ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ႁဝ်းတေႁွတ်ႈၵႂႃႇထိုင်တီႈလႂ်။ ဥပ္ပဇ္ဇိတ နိရုဇ္ဇန္တိ တေသံ ဥပသမေႃး သုခေႃး။ ပေႃးတၼ်ႇႁႃႇဢုပႃႇတၢၼ်ႇ လပ်းသုတ်းသဵင်ႈၵဵင်ႈႁၢႆၵႂႃႇယဝ်ႉၼႆၵေႃႈ တေသံ ဥပသမေႃး သုခေႃး။ ပေႃးမၼ်းသုတ်းသဵင်ႈၵဵင်ႈႁၢႆၵႂႃႇယဝ်ႉၵေႃႈ ၶဝ်ႈၵႂႃႇတီႈပဵၼ် ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ ႁွင်ႉဝႃႈၼိပ်ႉပၢၼ်ႇ မၼ်းတေလႆႈမႃး။ ၼႆၵေႃႈ ဢဝ်ၺၢၼ်ႇပိၺ်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ ဢၼ်ႁၼ် ဢၼ်ဝူၼ်ႉ ဢၼ်ဝူၼ်ႉ ဢၼ်ႁၼ် ၼိုင်ႈ ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ႁဝ်းမေႃဝၢင်းပဵၼ်ဢၼတ်ႉတသၽေႃးလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽျႃးၸဝ်ႈ ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႃႇပႄႇဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။